ပွတ်းသၢႆမိူင်းၼွင် ပွတ်းသၢႆၵေးသီး ၵေးသီးၵေႃႈ လႆႈၶုတ်းတင်းမိူင်းၵၢဝ် ပွတ်းၼွင်သွမ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶုတ်းၵၼ်ၼမ်ၼႃႇ။ ဢၼ်ၼၼ်ႉတႄႉ ပဵၼ်လႄႈဢိူတ်ႉၶႃႈ။ လႄႈဢိူတ်ႉဢၼ်ၼႆႉ ၶႄႇၼႆႉ ဢၼ်ဢမေႇရိၵၢၼ်ႇၼႆႉ ၶႄႇၶဵင်ႈၶႅင်ၵၢၼ်သိုၵ်းၵၼ်ၼေႃႈ။ ဝၼ်းမိူဝ်ႈၼႆႉ ၶဵင်ႈၶႅင်ၵၢၼ်ပၢႆးမၢၵ်ႈမီးၵၼ် ဝၼ်းမိူဝ်ႈၼႆႉၵေႃႈ ယွၼ်ႉလူၺ်ႈလႄႈဢိူတ်ႉၼၼ်ႉၵေႃႈၼေႃႈ။ တႄႇဝႃႈ တီႈၵေးသီးၼႆႉ ဢွၵ်ႇၼမ်ႁႅင်းဝႆႉၶႃႈၼေႃႈ။ လႄႈဢိူတ်ႉ လႄႈဢိူတ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ တီႈဢိူင်ႇၼွင်သွမ်းၼေႃႈ ဢိူင်ႇမိူင်းၵၢဝ်ၶႃႈၼေႃႈ ဢိူင်ႇမိူင်းၵၢဝ် တီႈႁိမ်းဝၢၼ်ႈၼွင်သွမ်းၶႃႈၼေႃႈ ပေႃးၵႆၵၼ်ၵေႃႈ ယွၼ်ႉၼၼ်လႄႈ တႄႇဝႃႈ တီႈၼႆႈတႄႉ လႃးပၢၼ်းၶႄႇၵေႃႈ မႃးလူင်းတဵမ်တီႈဢႃႈ။ ၵမ်းၼႆႉ ၶဝ်မႃးၶုတ်းတီႈဝၢၼ်ႈပၢင်ၼႆႉၵေႃႈ လႃးပၢၼ်းၶႄႇၵေႃႈ ဢၼ်ပဵၼ်ၸဝ်ႈလႃးပၢၼ်း ၸဝ်ႈလႃးပၢၼ်းလူင်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် သိုၵ်းမၢၼ်ႈၼႆႉ သိုၵ်းပျီႇတူႉၸိတ်ႉ 758 လႄႈ သိုၵ်း UWSA ၼႆႉ ႁူမ်ႈမိုဝ်းၵၼ် လူင်းတိုၼ်းလၢင်းၸွမ်းၼေႃႈ။ တႄႇဝႃႈ တီႈၼႆႈၵေႃႈ ပဵၼ်မေႃႇဢၼ်ယႂ်ႇမၼ်းၶႃႈၼေႃႈ။ ဢဝ်တိုၵ်းဢဝ်ၵႂႃႇ ဢဝ်ၵႂႃႇတင်းမူတ်းလႄႈ လႆႈဝႃႈလႆႈၼမ်ဝႆႉၶႃႈ ဝၢၼ်ႈပၢင်ၼႆႉၶႃႈၼေႃႈ။ ထႅင်ႈဢိတ်းၼႆႉ ၶဝ်လႆႈၶုတ်းပွတ်းသၢႆဝၢၼ်ႈမွၼ်းၸိူဝ်းၼႆႉၼေႃႈ။ ၸိူဝ်းၼႆႉ ၶဝ်တေမၢင်ႉထႅင်ႈ ဝၢၼ်ႈမွၼ်းၼႆႉၵေႃႈ မၼ်းတေၸမ် မၼ်းတေယူႇတၢင်းႁွင်ႇတဵင်း ယဝ်ႉၵေႃႈ ၸမ်တၢင်းဝဵင်းလၢႆးၶႃႈၼၼ်ႉၶႃႈၼေႃႈ။ ၸမ်ၼႂ်းဝဵင်း ၸမ်ပေႃးၵႆၵၼ် လုၵ်ႉဢဝ်တီႈတၢင်းဝၢၼ်ႈမွၼ်း မႃးသၢႆဝၢၼ်ႈမႂ်ႇၼွင် ဝၢၼ်ႈမႂ်ႇၼႃးယုၼ်း ဝၢၼ်ႈမႂ်ႇၽႃသိူဝ်ႇၶႃႈၼေႃႈ။ တေမႃးတၢင်းသဵၼ်ႈတၢင်းၼႆႉ တႄႇဝႃႈ ၸိူဝ်းၼႆႉ တပ်ႉသိုၵ်းမၢၼ်ႈ 758 လႄႈ 515 ဝႃႈၶႃႈၼႃႇ တပ်ႉသိုၵ်းမၢၼ်ႈ 515 လႄႈ 64 ၼႆႉ မၼ်းတေမီးယူႇသွင်တပ်ႉဝႆႉလၢႆးၶႃႈၼႆႉၼေႃႈ။ မီးသွင်တပ်ႉ ၵမ်းၼႆႉၵေႃႈ တေမီးတင်းမၢၵ်ႇလၢင်းၼႆႉဢွၼ်ႇၼႃႇ တင်းမၢၵ်ႇလၢင်းၼႆႉဢွၼ်ႇၵေႃႈ ႁဵတ်းၵွၼ်ႇတင်းပျီႇတူႉၸိတ်ႉ ပျီႇတူႉၸိတ်ႉ 758 ၼၼ်ႉၶႃႈၼေႃႈ။ တႄႇဝႃႈၶဝ် တီႈၼႆႈၵေႃႈ မီးၶဝ်ယူႇသီႇၸုမ်းၼႃႇ။ ဢၼ်ၼၼ်ႉၵေႃႈ ဢၼ်ၼၼ်ႉမၼ်းတေမီးလွင်ႈၵၢၼ်သိုၵ်းၵၼ် ယွၼ်ႉပိူဝ်ႈမီး RCSS ၼေႃႈ။ မိူဝ်ႈတၢင်းၼႆႉ ၸိူဝ်းၼႆႉပဵၼ်ၼႃႈတီႈ RCSS RCSS တူင်ႉၼိုင်ၼႆႉ မၼ်း ၵမ်းၼႆႉ RCSS ၵေႃႈ ပေႃးတေၶိုၼ်းသိုပ်ႇယူႇၵၼ် တေလႆႈယဵၼ်းပဵၼ်ပၢင်တိုၵ်းတိၵ်းတိၵ်း ပေႃးပဵၼ်ပၢင်တိုၵ်းတိၵ်းတိၵ်းၼႆ တႆးႁဝ်းၼႆႉ တေတၢႆယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆးႁေၼေႃႈ။ ၵမ်းၼႆႉ ထႅင်ႈၽၢႆႇၼိုင်ႈၵေႃႈ တေတၢႆယွၼ်ႉပိူဝ်ႈ RCSS ၼႆႉ တႆးႁဝ်းၼင်ႇၵၼ် တေမၢင်ၼႆႉ ၵမ်းၼႆႉ ပေႃးဝႃႈ ပိူၼ်ႈဢွၼ်ၵၼ်လုၵ်ႉၽိုၼ်ႉပေႉသိုၵ်းမၢၼ်ႈယဝ်ႉၼႆ ၵမ်းၼႆႉ တၢင်ႇၸုမ်းၼႆႉ ႁႅင်းယႂ်ႇမႃးၼႆ တႆးႁဝ်းဢမ်ႇမီးႁႅင်း တေလႆႈၶိုၼ်းမၢင်ႉဢႃႈ။ ယွၼ်ႉၼၼ်လႄႈ RCSS ၼႆႉ ၵႃႈလႆႈႁၵ်ႉသႃသုၼ်ႇယႂ်ႇ ယွၼ်းသုမ်းသုၼ်ႇၼွႆႉၼေႃႈ။ ယွၼ်းသုမ်း လႆႈဝႃႈ ယွၼ်းသုမ်း မိူၼ်ၸိူင်ႉၼင်ႇ လၢႆးၶႃႈဝႃႈ မိူင်းၵိုင်ဝႃႈ ၵေးသီးၼႆႉ မိူဝ်ႈတၢင်းၼႆႉ မၼ်းၵေႃႈ ၶဝ်ယူႇ ၶဝ်ၸႅၵ်ႇၽေၵၼ်ယူႇၶႃႈၼေႃႈ။ မိူဝ်ႈတၢင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ တီႈၵေးသီးလႄႈ တင်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးဝႃႈ တၢင်းဢွၵ်ႇသဵၼ်ႈတၢင်းၼေႃႈ ၽၢႆႇပုၼ်ႉၵႂႃႇ ဢိူင်ႇမိူင်းၵၢဝ် ဢၼ်ၸိူဝ်းၼႆႉ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆးယူႇ။ ၵမ်းၼႆႉ ပေႃးတေဢဝ်ၼွင်သွမ်းမႃး ၽၢႆႇတၢင်းတူၵ်းတၢင်း RCSS ယူႇ မိူဝ်ႈတၢင်းၼႆႉ ၵေးသီးၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးတႄႉ RCSS ဢမ်ႇယူႇလႆႈသေဢိတ်းၼႆၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းၵိုင်ၸိူဝ်းၼႆႉၵေႃႈ ဢမ်ႇယူႇလႆႈသေဢိတ်း၊ လၢႆးၶႃႈၼႆႉၵေႃႈ တေလႆႈၸပ်းၽိတ်ႈမၼ်းမူတ်းလႄႈၼႃႇ၊ ယူႇလႆႈ ဢမ်ႇယူႇလႆႈၵေႃႈ ဢမ်ႇပႆႇႁူႉၶႃႈၼေႃႈ။ တေလႆႈၵိုတ်းဢဝ်ၵိုတ်းဢိတ်းဢွၼ်ႇၼၼ်ႉၶႃႈၼေႃႈ။ တႄႇဝႃႈ ပွတ်းသၢႆထုင်ႉယိူင်းၸိူဝ်းၼႆႉ ပၢႆဝႃႈ တၢင်းထုင်ႉယိူင်းၸိူဝ်းၼႆႉၵေႃႈ မီးၶူဝ်းၶွင်လိၼ်တႂ်ႈလိၼ်ၼႆႉ ၼမ်ဝႆႉၼႃႇ။ ၼၼ်ႉၵေႃႈ ၶဝ်ႁၢႆဝႆႉၼႂ်းထူၼ်ႈၼေႃႈ။ တႄႇဝႃႈ ယူႇလႆႈ ၶဝ်ၼႆႉ ၶဝ်မႃးလႆႈၼမ်ႁႅင်းၼႃႇ ပွၵ်ႈၵမ်းၼႆႉၶႃႈၼေႃႈ။ ၶဝ်လႆႈမႃးလႆႈတီႈမိူင်းၵိုင် လႆႈမႃးတီႈလၢႆးၶႃႈ ၵမ်းၼႆႉ ဝႃႈၶဝ်လႆႈၶုတ်းတင်းသၢႆတူႇယႃႈမိူင်းၼွင်ၸိူဝ်းၼႆႉ ၶဝ်လႆႈၶုတ်းထႅင်ႈယဝ်ႉၶႃႈၼေႃႈ။ ၶဝ်မီးၽႅၼ်ၵၢၼ်မူတ်းယဝ်ႉၶႃႈၼေႃႈ။ တႄႇဝႃႈ ယူႇလႆႈၼႆႉ တေလႆႈမႃး တေလႆႈၶူဝ်းၶွင်တႂ်ႈလိၼ်ၼႆႉ ပဵၼ်ၵေႃႇပဵၼ်ၵမ် လႆႈမူတ်းတင်းၼမ်ၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆး တေလႆႈသင်လႃႇၼႆတႄႉၵေႃႈ ၼႄႈၼွၼ်းၼေႃႈ။ ၼိုင်ႈ လႆႈၸိုဝ်ႈသဵင်လူႉ၊ သွင် လႆႈဢဝ်ၶူဝ်းၶွင်လိၼ်တႂ်ႈလိၼ်ႁဝ်းပၼ်ပိူၼ်ႈ၊ သၢမ် လႆႈဢဝ်ဢဵၼ်ႁႅင်းပိူၼ်ႈ တိူဝ်းမႄးၶႂၢၵ်ႈမႃးၼႂ်းၼႃႈတီႈႁဝ်း၊ သီႇ ဢဝ်လုၵ်ႈမေးတႆးႁဝ်းၵႂႃႇ ႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တေလႆႈၶႃႈၼႃႇ။ ၵူၺ်းၵႃႈ ဢမ်ႇၸႂ်ႈဢဝ်လႆႈမႃး လႆႈပၼ်ပိူၼ်ႈ ၸွႆႈပိူၼ်ႈမီးႁႅင်း ၸွႆႈပိူၼ်ႈႁဵတ်းႁၢႆႉၶိူဝ်းတႆး ၸွႆႈပိူၼ်ႈဢဝ်တီႈယူႇတႆး ၸွႆႈပိူၼ်ႈဢဝ်ပၢႆးမၢၵ်ႈမီးၼႂ်းပိုၼ်ႉတီႈတႆး ၸွႆႈဢဝ်တီႈယူႇတႆးၵႅပ်ႈ ၸွႆႈဢဝ်ၶိူဝ်းတႆးဢေႇလူင်း။ ဢၼ်ၼႆႉ လၢႆးၵၢၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁဵတ်းၵၢၼ်ဝၢၼ်ႈမိူင်းၶႃႈၼေႃႈ။ ဢၼ်ၼႆႉတႄႉ တေလႆႈလဵပ်ႈႁဵၼ်းတူၺ်းၵၼ်တႄႉတႄႉၶႃႈၼေႃႈ။ တၢင်းၼႃႈၼႆႉတႄႉ ပေႃးဝႃႈမၼ်းယူႇလႆႈတၢင်းပုၼ်ႉၼေႃႈ ၼႂ်းတၢင်းၶွင်ၼႆႉ ပိူၼ်ႈလႆႈတႄႉ မၼ်းတိုၵ်ႉငူပ်ႉငီႉယူႇဝႆႉၵူႈၽၢႆႇဢႃႈ ယူႇလႆႈဢႃႈၼေႃႈ။ တၢင်းၼိုင်ႈ တၢင်းၵူဝ်းၵၢင်ႉၵေႃႈ ႁဵတ်းၵွၼ်ႈဝႆႉ တၢင်းထဵင်ၼႆႉၵေႃႈ ႁဵတ်းၵွၼ်ႈဝႆႉဢႃႈ တၢင်းၶၢင်ၵေႃႈ ႁဵတ်းၵွၼ်ႈဝႆႉဢႃႈ။ ၵူၺ်းၵႃႈ ႁဵတ်းၵွၼ်ႈၼႃႇ မၼ်းပဵၼ်ဢူၺ်းလီၸိူဝ်းၸူၵ်းထွင်ႉလၢႆလၢႆ မၼ်းဢမ်ႇၸႂ်ႈဢူၺ်းလီတီႈတေဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၺႃးပၢင်တိုၵ်းၵေႃႈ ႁဝ်းတေၸွႆႈၶိူင်ႈၵွင်ႈၵၢင်ႇ ႁဝ်းတေၸွႆႈႁႅင်းသိုၵ်း ပေႃးတိုၵ်းသိုၵ်းမၢၼ်ႈတႄႉ မၼ်းတေဢမ်ႇၸွႆႈ။ ၵူၺ်းၵႃႈ ပေႃးဝႃႈ တႆးတေႃႇတႆး မၢင်ႇၵၼ်မိူဝ်ႈလႂ်ၼႆတႄႉ ၼႆႉ ၶဝ်ၸိူဝ်းၼၼ်ႉၼႆႉ တေမႃးၼႃႇ။ ပွင်ႇဝႃႈ ဢၼ်ၼၼ်ႉတႄႉ ႁဝ်းၸွႆႈပိူၼ်ႈႁဵတ်းၵၢၼ်ၼေႃႈ ဢဝ်လုၵ်ႈလၢၼ်ႁဝ်းၵႂႃႇႁဵတ်းၵၢၼ်ပိူၼ်ႈၼႃႇ ႁၢပ်ႇၵၢၼ်သိုၵ်းဝႃႈၼႆ ပေႃးလႆႈတိုၵ်းမၢၼ်ႈ မီးၽႂ်ၸွႆႈႁဝ်းၼႃႇ။ တႆးၵေႃႈဢဝ်တၢႆ ၵူၼ်းဢၼ်သူင်ႇၶဝ်ႈၵေႃႈပဵၼ်တႆးၵူၺ်း ၵူၼ်းဢၼ်ၵႂႃႇႁၢပ်ႇမၢၵ်ႇၵွင်ႈမၼ်းၵေႃႈပဵၼ်တႆးၵူၺ်း ၵူၼ်းဢၼ်တေႃႉတၢင်ႇသိုၵ်းၶဝ်ၵေႃႈပဵၼ်တႆးၵူၺ်း ၵူၼ်းဢၼ်လႆႈပၢႆႈၵေႃႈပဵၼ်တႆးၶိုၼ်းၵူၺ်းၼႃႇ။ ပေႃးတိုၼ်းတင်းမၢၼ်ႈ မီးၽႂ်ၸွႆႈ။ ၵူၺ်းၵႃႈ ပေႃးဝႃႈဝၼ်းၼိုင်ႈမႃး တႆးတေႃႇတႆးတိုၵ်းၵၼ်ၼႆတႄႉ ၵူႈၸုမ်းၸုမ်း ပေႃးဢမ်ႇမီးၵွင်ႈႁဝ်းပၼ် ပေႃးဢမ်ႇမီးၵူၼ်းႁဝ်းမႅင်ႇ ပေႃးဢမ်ႇမီးငိုၼ်းႁဝ်းၸွႆႈ ၵူႈၵႂႃႇႁိမ်ၵႂႃႇလႄႈ ၼႆႉ ဢၼ်ၼၼ်ႉတႄႉ ပိူၼ်ႈတေၸွႆႈႁဝ်း။ ၵမ်းၼႆႉ ပေႃးဝႃႈတႆးႁဝ်းဢမ်ႇတိုၵ်းၵၼ် ႁဝ်းတေၸွႆႈသူ ဢဝ်ပၢႆးမၢၵ်ႈမီး ၶူဝ်းၶွင်ၼိူဝ်လိၼ်တႂ်ႈလိၼ် မီးတီႈလႂ် သူလၢတ်ႈလၢတ်ႈႁဝ်းမႃးၵူၺ်း ႁဝ်းတေဢဝ်ၸဝ်ႈတိုၼ်းလၢင်းမႃးလူင်း ၼႆၼႆႉ ဢၼ်ၼၼ်ႉ ႁဝ်းၵွႆတဵမ်တဵမ်ဢႃႈၶႃႈ။ ပေႃးဝႃႈၸိူင်ႉၼႆ ၵွႆမူတ်းယဝ်ႉၼႆ ႁႅင်းသိုၵ်းပိူၼ်ႈတိူဝ်းမႃး တိူဝ်းမႃးၼႆ ပေႃးႁဝ်းပွႆႇပိူၼ်ႈဢဝ်ပၢႆးမၢၵ်ႈမီးၼႂ်းၼႃႈတီႈႁဝ်းတိၵ်းတိၵ်း ႁဝ်းပွႆႇပိူၼ်ႈၵဵပ်းၶွၼ်ႇၼႂ်းၼႃႈတီႈႁဝ်းတိၵ်းတိၵ်း ပေႃးႁဝ်းပွႆႇပိူၼ်ႈၵဵပ်းသိုၵ်းၼႂ်းၼႃႈတီႈႁဝ်းတိၵ်းတိၵ်းၼႆ ႁႅင်းပိူၼ်ႈၵေႃႈယႂ်ႇတိၵ်းတိၵ်း ပေႃးႁႅင်းပိူၼ်ႈယႂ်ႇ ပိူၼ်ႈၵေႃႈၶႂၢၵ်ႈဢဝ်ၼႃႈတီႈႁဝ်းတိၵ်းတိၵ်း ၵမ်းလိုၼ်းမႃး တေဢီးၵၼ် ဢီးၵၼ် RCSS တင်း SSPP ၼႆႉ တေမႃးႁိမ်ၵၼ်ယူႇမိူင်းပၼ်ႇၼႃႇ ထႅင်ႈဢိတ်း တေမႃးႁိမ်ၵၼ်ယူႇၶူဝ်လမ် တေမႃးႁိမ်ၵၼ်ယူႇၼမ်ႉၸၢင် ႁဵတ်းၼႆၼႆႉ ပေႃးဝႃႈပိူၼ်ႈလိုပ်ႈတၢင်းၶွင်လႆႈတီႈၶႃႈၼႃႇ။ မိူဝ်ႈလဵဝ်ၼႆႉတႄႉ ၶဝ်ႁိမ်ၵၼ်ယူႇ ပွတ်းသၢႆထုင်ႉပူင်း ပွတ်းသၢႆႁူဝ်ပူင်းၶႃႈၼေႃႈ။ ႁိမ်ၵၼ်ယူႇ ပွတ်းသၢႆႁူဝ်ပူင်း တင်း RCSS တင်း SSPP တင်း UWSA ၶဝ် ပွတ်းသၢႆႁူဝ်ပူင်းၼႆႉၵေႃႈ ၶႂ်ႈယူႇမိူဝ်း ၶႂ်ႈယူႇမီးလၢႆၸုမ်းၶႃႈၼေႃႈ ပွတ်းႁူဝ်ပူင်းၼႃႇ။ ထႅင်ႈဢိတ်းၵေႃႈ ပွတ်းသီႇသႅင်ႇ ႁဵတ်းၼႆ မၼ်းတေလၢမ်းလူင်းမႃး ၵျွၵ်ႉၵူႇ ဢၢင်ႇတေႃးၼႆႉ လွၵ်ႉၸွၵ်ႇ မိူင်းပဵင်းၼႆႉ မၼ်းၶွၵ်ႈမႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵၢၼ်တႆးတႄႉ မၼ်းယူႇၼႂ်းၵမ်မိုဝ်း ပႃႇတီႇမႂ်ႇသုင်ၸိုင်ႈတႆး ပႅတ်ႈယဝ်ႉမူတ်းလႄႈၼႃႇ။ ပေႃးဝႃႈမၼ်းထွႆတူဝ်ဢွၵ်ႇမႃး တင်ႈဝႆႉဢႃႈ ပေႃးဝႃႈလူင်းတိုၼ်းလၢင်း ၼႂ်းၼႃႈတီႈသူၵေႃႈ ၶဝ်ၵေႃႈလူဝ်ႇလူင်းလႆႈဢႃႈ။ ပေႃးဝႃႈသူၽိူမ်ႉႁႅင်းသိုၵ်းမႃး ၼႂ်းၼႃႈတီႈသူ ၶဝ်လူဝ်ႇၽိူမ်ႉႁႅင်းသိုၵ်းလႆႈဢႃႈ။ ပေႃးၼၼ်တႄႉ ႁဝ်းယင်းမီး တႆးႁဝ်းၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ယင်းတေၸၢင်ႈမီးတီႈၸႂ်ယႂ်ႇ။ ပေႃးၸိူင်ႉၼၼ် ဢမ်ႇၸႂ်ႈၶႃႈၼႃႇ ၼႂ်းၼႃႈတီႈႁဝ်းၼႆႉ သူတေဢမ်ႇလႆႈၵဵပ်းသိုၵ်း ပိူၼ်ႈဝႃႈၼႆၵမ်းလဵဝ်ၶႃႈၼႃႇ။ သူတေဢမ်ႇလႆႈၵဵပ်းၶွၼ်ႇ ၵူၼ်းမိူင်းတေဢမ်ႇလႆႈၸွႆႈသူ ႁဵတ်းၼႆၼႃႇ ပိူၼ်ႈလႆႈမႃး။ ၵူၺ်းၵႃႈ ပေႃးၼႂ်းၼႃႈတီႈႁဝ်းလႆႈသမ်ႉ ပၢႆးမၢၵ်ႈမီးသူ ႁဝ်းၵေႃႈဢဝ် သိုၵ်းသူ ႁဝ်းၵေႃႈယွၼ်း ၵူၼ်းမိူင်းသူမႃးယွၼ်း ယွၼ်းမႃးသိုၵ်းႁဝ်း ၶွၼ်ႇသူလူဝ်ႇမႃးသၢင်ႈ ႁဵတ်းၼၼ်ၼႃႇ။ ပေႃးၼႂ်းၼႃႈတီႈႁဝ်းလႆႈပၼ်ပိူၼ်ႈဢဝ်လႆႈ ပေႃးၼႂ်းၼႃႈတီႈပိူၼ်ႈ ပိူၼ်ႈပၼ်ႁဝ်း ဝၼ်းမိူဝ်းၼႃႈၼႆႉ ပိူၼ်ႈတေဢဝ်ၶၢဝ်းယၢမ်းၼႆႉသေလႄႈ သၢင်ႈႁႅင်းငိုၼ်း။ ပေႃးမီးႁႅင်းငိုၼ်းၵေႃႈ မီးႁႅင်းၵွင်ႈ၊ ပေႃးမီးႁႅင်းၵွင်ႈ မီးႁႅင်းၵူၼ်းၼႃႇ ၼႃႇ။ ပေႃးမီးႁႅင်းသၢမ်ႁႅင်းယဝ်ႉၼႆတႄႉ ပေႃးသူပၢႆႈၵေႃႈပၢႆႈ ဢမ်ႇပၢႆႈၵေႃႈ လူဝ်ႇတိုၵ်းၵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၸိူင်ႉၼၼ်ၼႆ တႃႇတေတိုၵ်းသိုၵ်းမၢၼ်ႈၼႆႉ မၼ်းမီးဢႃႈၼႃႇ။ ပေႃးတိုၵ်းသိုၵ်းမၢၼ်ႈပုပ်ႉၼႆ မၢၼ်ႈမၢင်ထႅင်ႈတၢင်း မိူဝ်ႈၽွင်းၶၢဝ်းယၢမ်း ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈမၢင်ၵၼ်ၼၼ်ႉ ႁဝ်းၵေႃႈလူဝ်ႇႁိပ်ႇဢဝ်ၼႃႈလိၼ်ဢၼ်ၼႆႉ ဝိပ်ႇ SSPP ဢွၵ်ႇ ႁဵတ်းၼႆၼႃႇ။ ၵမ်းၼႆႉ မၢၼ်ႈၵေႃႈတေပွႆႇႁႂ်ႈမၼ်းဝိပ်ႇဢႃႈ ပွႆႇႁႂ်ႈပိူၼ်ႈဝိပ်ႇ။ ပေႃးပိူၼ်ႈဝိပ်ႇလႆႈယဝ်ႉၼႆ မၢၼ်ႈတေၶိုၼ်း ႁႃလွၵ်းလၢႆးၶိုၼ်းၶဝ်ႈၶိုၼ်းၶႃႈ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ ပိူၼ်ႈဢွၼ်မႃးၼႆ သိုၵ်းမၢၼ်ႈတေၶိုၼ်းၶဝ်ႈမႃးၸွႆႈ ၸွႆႈႁႂ်ႈသူၶိုၼ်းဢဝ်တီႈယူႇၶိုၼ်း။ ႁဵတ်းၼႆ ၵမ်းၼႆႉ ႁႅင်းတင်းသွင်ၽၢႆႇၼႆႉ ၶိုၼ်း ပေႃးၽၢႆႇလႂ်မီးႁႅင်းၵေႃႈ မၢၼ်ႈၼၼ်ႉ တေဢဝ်ထႅင်ႈ တေမႃးၸွႆႈၽၢႆႇႁႅင်းဢူၼ်ႈ ႁႂ်ႈမၼ်းၶိုၼ်းၵႂႃႇမီးႁႅင်း ႁႂ်ႈၶိုၼ်းမၢင်ႉထႅင်ႈႁႅင်းယႂ်ႇၼႃႇ။ ဢၼ်ၼၼ်ႉတေပဵၼ်ၵၢၼ်ၶွင်မၢၼ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ၽႅၼ်ၵၢၼ်ၵၢၼ်မိူင်း မိူင်းတႆးၼႆႉ ႁဝ်းၶႃႈမႃးတူၺ်း ၵမ်းလိုၼ်းသုတ်းမႃးၼႆႉ တႆးၼႆႉ တေလႆႈၶိုၼ်းႁိမ်မၼ်းၶိုၼ်းၵူၺ်းၼေႃႈ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ ၵူႈတၢင်းတၢင်းၼႆႉ ပိူၼ်ႈႁိမ်မူတ်းယဝ်ႉၶႃႈလူးၼႆႉၼႃႇ။ ယႃႇပေဝႃႈ ဢူၺ်းလီၵၼ်ဢေႃႈ ဢူၺ်းလီၵၼ်ဢေႃႈၼႆ ဢၼ်ၼၼ်ႉတႄႉ ဢူၺ်းလီၵၼ်တႄႉ ၼႂ်းၽဝၵၢၼ်သိုၵ်းၵၢၼ်တိုၵ်းၼၼ်ႉတႄႉ မၼ်းပႆႇမီးတႄႉတႄႉ။ ႁဝ်းတူၺ်း မိူၼ်ၸိူင်ႉၼင်ႇ မၢၼ်ႈၼင်ႇၵၼ်ၵေႃႈ ယင်းတိုၵ်းၵၼ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ပူႇၼႃးၵႃးလႄႈ တင်း NUG ၶဝ်ၼႆႉ မၢင်ႉၵၼ် ၵမ်းလိုၼ်းသုတ်းမႃး ပူႇၼႃးၵႃးလႄႈ ၶႄႉလႅင်းၵၼ်သိုၵ်းမၢၼ်ႈၼႃႇ ၼေႃႈ။ ဢၼ်ၼၼ်ႉ မၼ်းၵိူတ်ႇၶိုၼ်ႈၼေႃႈ။ တႄႇဝႃႈ ဝၼ်းမိူဝ်းၼႃႈမႃးၼႆႉ ပျီႇတုၸိတ်ႉ ၵူႈၸုမ်းၸုမ်းၼႆႉ ၸုမ်းလႂ်ႁႅင်းယႂ်ႇၵေႃႈ မၼ်းတေႁဵတ်းၵေႃႉၽၢႆႇၼၼ်ႉၵူၺ်း။ ပျီႇတုၸိတ်ႉၼႆႉ ၸွမ်းၼင်ႇၼႆ မၼ်းပဵၼ်ပႃယဵၼ်ႇၼေႃႈ။ ပျီႇတုၸိတ်ႉၼႆႉ ပဵၼ်ပႃယဵၼ်ႇ။ ပေႃးၵမ်တၢင်းႁူဝ် လၼ်ႇမႃးတၢင်းလင်၊ ပေႃးၵမ်တၢင်းလင် လၼ်ႇလွတ်ႈတၢင်းႁူဝ်ႁိုဝ်ၼႆ ပႃယဵၼ်ႇ။ ပျီႇတုၸိတ်ႉၼႆႉ ပဵၼ်ပႃယဵၼ်ႇ။ မိူဝ်ႈလဵဝ်တႄႉ ပေႃးဝႃႈပိူၼ်ႈပႆႇမိပ်ႇမႃး ပျီႇတုၸိတ်ႉၼႆႉၵေႃႈ ႁဵတ်းၵေႃႉဝႆႉၵူႈၽၢႆႇၼႃႇ။ ပေႃးဝႃႈမိပ်ႇမႃးၼႆ ၽၢႆႇလႂ်ႁႅင်းယႂ်ႇၵႂႃႇႁင်းၼၼ်ႉၼႃႇ။ မၼ်းတေႁဵတ်းၸိူင်ႉၼၼ်ၵူၺ်း။ ႁဝ်းၶႃႈယူႇတူဝ်တႅၵ်ႈ မိူၼ်ၸိူင်ႉၼင်ႇ ပူႇမူၼ်းတၢင်းယၢၼ်းၼေႃႈ၊ ပူႇမူၼ်းတၢင်းယၢၼ်းၵေႃႈ ၶႅပ်ႈၵၼ် UWSA ၵမ်းၼႆႉ ၸဝ်ႈလွႆမၢႆး မႃးၶႅပ်ႈၵၼ် ပႃႇတီႇမႂ်ႇသုင်ၸိုင်ႈတႆး။ ပေႃးဢမ်ႇႁဵတ်းၼၼ်ၼႆ ၺႃးၵူဝ်းၵၢင်ႉၶဝ် ၺႃး TNLA ၶဝ် ၺႃး PDF ၶဝ် သိမ်းဢဝ်ၶႃႈၼႃႇ ၼႃႇ။ ဢၼ်ပဵၼ်တပ်ႉသႅင်ၵႅဝ်ႈၼႆႉၶႃႈၼေႃႈ တေၺႃးသိမ်းဢဝ် ယွၼ်ႉဝႃႈၼႆ မႃးႁူမ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ မီးႁႅင်းဢိတ်း ၶဝ်ၸိူဝ်းၼၼ်ႉၵေႃႈ တေဢမ်ႇႁတ်းမႃးသိမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်လုၵ်ႈၸုမ်း FPNCC။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းၵၢၼ်တႆးႁဝ်းၶႃႈတၢင်းၼႃႈ ၵၢၼ်မိူင်းတႆးႁဝ်းၶႃႈတၢင်းၼႃႈၼႆႉၼႆႉ မၼ်းပဵၼ်ၽေးၶွင်သင်ဝႃႈ ပဵၼ်သင်ၵေႃႈ ၵူၼ်းမိူင်းတႆးၼႆႉ ၺႃးမၢၵ်ႇၵွင်ႈၼႆႉ ၺႃးလဝ်ႈ ၺႃးပၢႆၵွင်ႈၼႆႉ ၸမ်ပုင်ႇဝႆႉၵူႈၽၢႆႇဢႃႈ။ ပိူၼ်ႈတေယိုဝ်းတၢင်းလႂ်ၵေႃႈ မၼ်းၺႃးတႆးလႆႈလႄႈၼႃႇ။ ယွၼ်ႉဝႃႈၼႆ ၼႂ်းပၢႆးဝူၼ်ႉၶွင်ၵူႈၸၢဝ်းၶိူဝ်း ၸိူဝ်းၶဝ်ယိပ်းၵွင်ႈၵၢင်ႇၼၼ်ႉ ၶဝ်ဝူၼ်ႉဝႃႈ မိူင်းတႆးၼႆႉ ပႆႇသၢင်ႈၸိုင်ႈမိူင်းလႆႈ ပႆႇသၢင်ႈၼႃႈလိၼ်ဢုပ်ႉပိူင်ႇလႆႈ။ ပေႃးႁဝ်းသိမ်းလႆႈတီႈလႂ် ႁႅင်းႁဝ်းၵမ်ႈငၢမ်ႇလႆႈတီႈလႂ် ႁဝ်းတေဢဝ်ႁႅင်းသိုၵ်းႁဝ်းယၼ်ဝႆႉတီႈၼၼ်ႈ။ ၵူႈၸုမ်းၸုမ်းၼႆႉ မီးၼႃႈတၢင်းပၢႆးဝူၼ်ႉ တေလႆႈသၢင်ႈမိူင်းမႂ်ႇၶိုၼ်ႈမႃးၼႃႇ။ ၸိုဝ်ႈမၼ်းတႄႉ ၶဝ်ႁွင်ႉၸွမ်းဝႃႈ ၸိုဝ်ႈမိူင်းတႆး မိူင်းတႆးၼႆႉ ပေႃးဝႃႈၶဝ်လၢတ်ႈတေႃႇမၢၼ်ႈၼႆ ၶဝ်တေဝႃႈၼၼ်ၼေႃႈၼႃႇ။ ၵူၺ်းၵႃႈ ပေႃးၶဝ်လၢတ်ႈတေႃႇၵူၼ်းၶွင်ၶဝ်ၶိုၼ်းၼႆ ၶဝ်တေဢမ်ႇဝႃႈမိူင်းတႆးဢႃႈၼႃႇ ၶဝ်တေဝႃႈမိူင်းၶွင်ၶဝ်ဢႃႈ။ ဢၼ်ၼၼ်ႉတႄႉ မၼ်းပဵၼ်ၽႅၼ်ၵၢၼ် မၼ်းပဵၼ်ၽရိယႄႇၼေႃႈ။ ပေႃးဝႃႈလၢတ်ႈတေႃႇမၢၼ်ႈတႄႉ ၶဝ်ဝႃႈမိူင်း သျၢၼ်းပျီႇၼႄႇမျွၵ်ႉပၢႆး ဝႃႈသျၢၼ်းပၢႆး မိူဝ်ႈလဵဝ်တႄႉ ၶဝ်ဝႃႈသျၢၼ်းပျီႇၼႄႇၵေႃႈ သျၢၼ်းမျွၵ်ႉၼႃႇ သျၢၼ်းတွင်ႇၼႆၼႃႇ။ တႆးတၢင်းႁွင်ႇ တႆးတၢင်းၸၢၼ်း ၶဝ်ဝႃႈၼႆၵေႃႈလႄႈ မိူဝ်ႈလဵဝ်ၼႃႇ ၶဝ်ဝႃႈပႃးမိူင်းဢေႃႈၶႃႈ မိူဝ်ႈလဵဝ်။ ဢၼ်ၼၼ်ႉတႄႉ မၼ်းပဵၼ်ၽႅၼ်ၵၢၼ်ၶွင်ပိူၼ်ႈၼႃႇ။ ၵူၺ်းၵႃႈ ပေႃးႁဝ်းတိုၵ်ႉႁၼ်ငိုၼ်းၶမ်းပဵၼ်ယႂ်ႇ ထူင်ငိုၼ်းထူင်ၶမ်းပဵၼ်ယႂ်ႇ ႁဝ်းသမ်ႉၵႂႃႇႁၼ်ဢဝ်ထူင်ငိုၼ်း ဢၼ်ပဵၼ်မၢင်ၸွႆႉငိုၼ်းၶႄႇ မၢင်ႁဵင်ငိုၼ်း မၢင်မိုၼ်ႇငိုၼ်းမၢၼ်ႈ ယဝ်ႉၵေႃႈ မၢင်ႁဵင်ငိုၼ်းထႆးၼေႃႈ။ ပေႃးႁၼ်တိုၵ်ႉႁၼ်ဢဝ် သၢမ်ဢၼ်ၼႆႉၵေႃႈလႆႈ ၶူဝ်းၶွင်ဢၼ်ႁဝ်းႁၼ်ၵႃႈၶၼ်ယႂ်ႇၼႆႉ ၼိုင်ႈၼႆႉ ၵူၼ်းၶွင်ႁဝ်း၊ သွင်မႃးၼႆႉ ၼမ်ႉလိၼ်ႁိၼ်ၽႃႁဝ်း မိူၼ်ၸိူင်ႉၼင်ႇ သႅင် ၶမ်း ၸိုၼ်း ငိုၼ်းၼေႃႈ ဢၼ်ယူႇတႂ်ႈလိၼ်ႁဝ်းတင်းသဵင်ႈ လႄႈထၢတ်ႈလႄႈဢိူတ်ႉၼေႃႈ လၢႆၸိူဝ်ႉလၢႆလွင်ႈၼႆႉ ဢၼ်ၼၼ်ႉတႄႉ ပိူၼ်ႈဢဝ်ၵႂႃႇ။ ၵူၺ်းၵႃႈ ႁဝ်းသမ်ႉၵႂႃႇႁၼ်မၢင်ၸေႈ ၵႃႈၶၼ်ယႂ်ႇလိူဝ်။ တႄႉတႄႉမၼ်းၼႆႉ ၶမ်းၼႆႉမၼ်း ပေႃးႁဝ်းလႆႈၶမ်းၵႂႃႇ ၵႃးႁဝ်းၼႆႉၵၼ်ၼေႃႈ တၢင်ႇၵႃးႁူၵ်းမၢၵ်ႇၵႂႃႇၼႆႉ ႁဝ်းႁဵတ်းပၢႆးမၢၵ်ႈမီး ၶၢဝ်းတၢင်း 20 30 ပီ 40 ပီၼႆႉ ဢမ်ႇတၢၼ်ႇဢၼ်ပိူၼ်ႈၵႂႃႇလႆႈၶမ်းတႂ်ႈလိၼ်ႁဝ်း ဢၼ်ႁဝ်းလႆႈငိုၼ်းမၢင်ၸေႈမႃးၵူၺ်းၼႃႇ ၼေႃႈ။ ၵူၺ်းၵႃႈ ႁဝ်းသမ်ႉၵႂႃႇဢဝ်ငိုၼ်းမၢင်ၸေႈ ယွမ်းဢဝ်မေႃႇၶမ်းမႃးပၼ်ပိူၼ်ႈ၊ ႁဝ်းသမ်ႉယွမ်းၵႂႃႇဢဝ်မၢင်ၸွႆႉငိုၼ်းၶႄႇႁေလႄႈ ဢဝ်ပႃႇမႆႉႁဝ်းပၼ်ပိူၼ်ႈ၊ ႁဝ်းသမ်ႉယွမ်းၵႂႃႇဢဝ်ငိုၼ်းမၢၼ်ႈ ငိုၼ်းမိုၼ်ႇၼေႃႈ ႁူဝ်မိုၼ်ႇငိုၼ်းမၢၼ်ႈ ႁူဝ်ႁဵင် ႁူဝ်သႅၼ်ငိုၼ်းမၢၼ်ႈ သမ်ႉၵႂႃႇဢဝ်ပႃႇမႆႉႁဝ်းလႅၵ်ႈဢဝ် ဢဝ်ၵူၼ်းႁဝ်းလႅၵ်ႈဢဝ် ဢဝ်ၶူဝ်းၶွင်တႂ်ႈလိၼ်ႁဝ်းလႅၵ်ႈဢဝ် ဢဝ်ရႄႈထၢတ်ႈရႄႈဢိူတ်ႉႁဝ်းလႅၵ်ႈဢဝ် ဢဝ်ထိူၼ်ႇၶိူဝ်းပႃႇမႆႉႁဝ်းလႅၵ်ႈဢဝ် ယဝ်ႉၵေႃႈ ဢဝ်ၼမ်ႉလိၼ်ႁိၼ်ၽႃႁဝ်းလႅၵ်ႈဢဝ် ၼႆႉ ႁဝ်းတႄႉ ႁဝ်းတႆးႁဝ်းသမ်ႉၵႂႃႇႁၼ်ဢၼ်ၼႆႉ ၵႂႃႇႁၼ်ငိုၼ်းမၢင်ႇၸေႈၼၼ်ႉ ပဵၼ်ၵႃႈၶၼ်ယႂ်ႇလိူဝ်သေ ၶူဝ်းၶွင်တႂ်ႈလိၼ်ၼႃႇ။ တႄႉတႄႉၼႆႉ ၶူဝ်းၶွင်တႂ်ႈလိၼ်ၼႆႉ ပေႃးႁဝ်းၵုမ်းၵမ်လႆႈ ယုၵ်ႉတူဝ်တႄႉ မိူၼ်ၸိူင်ႉၼင်ႇ RCSS SSPP ယိပ်းလႆႈမိုဝ်းၵၼ်လီလီ ပေႃးၸုမ်းလႂ်ၶႂ်ႈမႃးလူင်းတိုၼ်းလၢင်းမႃး ၵူၺ်းၵႃႈတေလႆႈမႃးၼႂ်းၼႃႈပၢႆးမၢၵ်ႈမီးသူ ၵူၺ်းတေဢမ်ႇလႆႈႁႅင်းသိုၵ်း သူတေဢမ်ႇလႆႈမႃး။ မၼ်းလူဝ်ႇႁဵတ်းၸိူင်ႉၼႆၼႃႇ။ ၶဝ်ၵႂႃႇၶုတ်းလႆႈ မေႃႁႄႉမေႃၽွႆႈတီႈလႂ်ၵေႃႈယဝ်ႉ 50 50 မႅင်ႇၵၼ်လႄႈ SSPP RCSS ပေႃးၵူဝ်မၼ်းၵႂႃႇလႆႈ ၼိူဝ်သဵၼ်ႈတၢင်းၵေႃႈ မႅင်ႇမၢၼ်ႈၼႆႉ ပဵၼ်သၢမ်ၵွင်လႄႈ မၼ်းလီလိူဝ်ၵႂႃႇပၼ်ပိူၼ်ႈဢဝ် သၢင်ႈဢဵၼ်ႁႅင်းၼႂ်းၼႃႈတီႈႁဝ်းၶႃႈၼႃႇ တႄႉတႄႉမၼ်း။ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်းၼင်ႇၵၼ်ၼႆ ၵူၺ်းၵႃႈ ၵူႈၸုမ်းၸုမ်းၼႆႉ ၶဝ်ဢမ်ႇလႆႈဝူၼ်ႉၸိူင်ႉၼၼ်။ ၶဝ်လႆႈဝူၼ်ႉဝႃႈ တႆးၶဝ်ၼႆႉ ၶဝ်တႅၵ်ႇၵၼ်ယဝ်ႉ၊ တႆးၶဝ်ၼႆႉ ၶဝ်ဢမ်ႇသၢင်ႈၸိူဝ်ႉၸၢတ်ႈၶဝ်လႆႈဢႃႈ၊ တႆးၶဝ်ၼႆႉ ၶဝ်ဢမ်ႇၵႅတ်ႇၶႄၼႃႈလိၼ်ၶဝ်လႆႈဢႃႈ၊ တႆးၶဝ်ၼႆႉ ၶဝ်ဢမ်ႇၵႅတ်ႇၶႄၵူၼ်းၶဝ်လႆႈဢႃႈ။ ၶဝ်ႁၼ်ၸိူင်ႉၼႆလႄႈ ပေႃးၶဝ်ဢဝ်လႆႈၼႆ ၶဝ်ဢမ်ႇၸႂ်ႈဝႃႈ ဢဝ်ၼၼ်ႉ ဢဝ်ၶူဝ်းၶွင်တႂ်ႈလိၼ်ၵူၺ်း။ ၵူၼ်း ပေႃးသူယူႇၼႂ်းၼႃႈတီႈႁဝ်းၼႆႉ သူတေဢမ်ႇလႆႈၸွႆႈတႆးသူ၊ သူတေဢမ်ႇလႆႈတူင်ႉၼိုင်ၵၢၼ်မိူင်းသူ။ ဢၼ်ၼႆႉ ၵိူတ်ႇၶိုၼ်ႈဢဝ် ႁၼ်သိုဝ်ႈၼႃႈတၼ်းတႃၶႃႈၼႃႇ၊ ႁၼ်သိုဝ်ႈၼႃႈတၼ်းတႃ။ ၵမ်းၼႆႉ ႁဝ်းၶႂ်ႈမီးၶဝ်ႈမီးၼမ်ႉၼႆ ၶႂ်ႈၸွႆႈသိုၵ်းႁဝ်းၵေႃႈ သူတေပၼ်ၽႂ်။ ပေႃးယူႇၸမ်ၶူဝ်းလၢႆး ပၼ်ၶူဝ်းလၢႆး၊ သူပၼ်ႁႅင်းၶူဝ်းလၢႆး လိုဝ်ႈပႅတ်ႈဢႃႈ။ ပေႃးယူႇၸမ်ၶူဝ်းၶဵဝ် ပၼ်ႁႅင်းၶူဝ်းၶဵဝ်၊ သူယူႇၼႂ်းၼႃႈတီႈႁဝ်း ၵႂႃႇပၼ်ႁႅင်းၶူဝ်းၶဵဝ် လိုဝ်ႈပႅတ်ႈဢႃႈ။ ၵွႆတင်းသွင်ၽၢႆႇၶႃႈၼႃႇ။ ၵူၺ်းၵႃႈ ၵူၼ်းလူင်ႁဝ်းသမ်ႉ ၵႂႃႇႁၼ်ဢီႈသင်လႃႇၼႆ ၵႂႃႇႁၼ်ပိူၼ်ႈလႆႈမၢင်ႇၸွႆႉငိုၼ်းၶႄႇမႃးၼမ် ၶွႆ။ ၵူၺ်းၵႃႈ ဢၼ်မၼ်းယူႇၼၼ်ႉ ဢၼ်မၼ်းၼွၼ်းဢဝ်ၼိူဝ်မၼ်းၼၼ်ႉ တႂ်ႈတီႈၼွၼ်းမၼ်းၼၼ်ႉ ပဵၼ်မေႃသႅင် မေႃၶမ်း မေႃႁႄႉ မေႃၽွႆႈ လၢႆၸိူဝ်ႉလၢႆလွင်ႈ မီးၵႃႈၶၼ်မၼ်း။ ဢၼ်ယူႇၸွမ်းၶၢင်ႈမၼ်းၼၼ်ႉ ပဵၼ်ပႃႇမႆႉ ဢၼ်ယႂ်ႇဢၼ်လူင် မၼ်းၵႃႈၶၼ်။ ၵမ်းၼႆႉ ၵူၼ်းႁဝ်းဢၼ်မီးၸႂ်တူင်ႉယွၵ်းယွၵ်း ႁဵတ်းၵၢၼ်ႁင်းၽႂ်မၼ်းၼႃႇ ႁႃၸဝ်ႉၵိၼ်ၶမ်းၼႆႉ ၶွၼ်ႇၼႃႇ ၶွၼ်ႇၵူၼ်းၼႆႉၵေႃႈ လႆႈၼမ်ၼႃႇၼႃႇ ၶွၼ်ႇၵူၼ်း ၶွၼ်ႇၵႃး ၶွၼ်ႇႁႆႈ ၶွၼ်ႇၼႃးၼႃႇ ၶွၼ်ႇၸၵႃႇၶွၼ်ႇၶႃႈၼႃႇ။ ၵမ်းၼႆႉ လိူဝ်ဢမ်ႇၵႃးၼႆႉ လိူဝ်ဢဝ်ၶွၼ်ႇဢမ်ႇၵႃးၼႆႉ ၵူၼ်းသိုၵ်းၶဝ် ပိူၼ်ႈၵဵဝ်ႇဝႃႈ ၵူၼ်းႁဝ်းၵႂႃႇ ပေႃးတိုၵ်းမႃးၼႆႉ ၽၢႆႇပုၼ်ႉၵေႃႈပဵၼ်တႆး ၽၢႆႇၼႆႉၵေႃႈပဵၼ်တႆးၼႃႇ ပိူၼ်ႈဢဝ်ၵူၼ်းလူင်ယူႇတၢင်းလင်ၵူၺ်းလူး။ တႆးၵၼ်ၼႆႉ လႅၼ်ႈၶိုၼ်ႈၸူးၵၼ်တၢႆသွင်ၽၢႆႇၼႃႇ။ ပေႃးတၢႆတီႈၵေႃႈ ၵူၼ်းၵေႃႈယွမ်းတီႈ ၼႃႈလိၼ်ၵေႃႈ ပိူၼ်ႈဢဝ်ၵႂႃႇတီႈ တီႈႁဝ်းၵေႃႈၵႅပ်ႈတီႈၶႃႈ။ တႄႇဝႃႈ သင်ဝႃႈမၼ်း သင်ဝႃႈၼမ်ႉၸႂ်ၵႂၢင်ႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်း ၵႅၼ်ႇၶႅင်တႄႉတႄႉ ၽိူဝ်ႇႁဝ်းတေပၼ်ပိူၼ်ႈ တႃႇႁၼ်ၼင်ႇၵၼ်ပၼ်ၵၼ်လႄႈၼႃႇ။ ပေႃးၵႂႃႇဢဝ်မိူင်းၵိုင်မႃး ဢဝ်လၢႆးၶႃႈလႄႈ ၵူၺ်းၵႃႈ မိူင်းၵိုင်လၢႆးၶႃႈၼႆႉ ႁဝ်းသွင်ၵေႃႉတေလႆႈႁူမ်ႇလူမ်ႈမၼ်းၼႃႇ။ ဢမ်ႇၸႂ်ႈၸိူင်ႉၼၼ်ၶႃႈလူး မိူဝ်ႈလဵဝ် ဢဝ်ပၼ်ယူႇတၢင်းၼႂ်း ၼမ်ႉၸႂ်ႁၵ်ႉၸိူဝ်ႉၶိူဝ်း ၵႅၼ်ႇၶႅင်တႄႉတႄႉ ၽိူဝ်ႇႁဝ်းတေပၼ်ပိူၼ်ႈ တႃႇႁၼ်ၼင်ႇၵၼ်ပၼ်ၵၼ်လႄႈၼႃႇ။ ပေႃးၵႂႃႇဢဝ်မိူင်းၵိုင်မႃး ဢဝ်လၢႆးၶႃႈလႄႈ ၵူၺ်းၵႃႈ မိူင်းၵိုင်လၢႆးၶႃႈၼႆႉ ႁဝ်းသွင်ၵေႃႉတေလႆႈႁူမ်ႇလူမ်ႈမၼ်းၼႃႇ။ ဢမ်ႇၸႂ်ႈၸိူင်ႉၼၼ်ၶႃႈလူး မိူဝ်ႈလဵဝ် ဢဝ်ပၼ်ယူႇတၢင်းၼႂ်းႁဝ်းပဵၼ်မူတ်းယဝ်ႉၼႃႇ။ ပေႃးဝႃႈထႅင်ႈဢိတ်းမႃး ၵူဝ်းၵၢင်ႉမႃးၼႆႉ ႁဝ်းပဵၼ်ဢူၺ်းလီၵၼ်လူး။ ပေႃးသူတိုၵ်းႁဝ်း ႁဝ်းတိုၵ်းသူဢႃႈ၊ ပေႃးသူဢမ်ႇတိုၵ်းႁဝ်း ၵေႃႈပႆႇမႃးမီးၵၼ်ၼႃႇ။ ၵူၺ်းၵႃႈ ၼႂ်းၼႃႈတီႈႁဝ်းၼႆႉတႄႉ သူတေဢမ်ႇလႆႈယုင်ႈသင်။ ဢၼ်ၼႆႉမၼ်းၵိူတ်ႇၶိုၼ်ႈၼႃႇ။ တႄႇဝႃႈ ဢၼ်ၼၼ်ႉတႄႉ ပဵၼ်ပၼ်ႁႃမိူင်းတႆးတီႈ သိုၵ်းတႆးႁဝ်းႁဵတ်းၵၢၼ်မိူင်းဢွၵ်ႇဝၼ်းမိူဝ်ႈၼႆႉ ႁဵတ်းၵၢၼ်သိုၵ်းဢွၵ်ႇဝၼ်းမိူဝ်ႈၼႆႉၼႆႉ မိူၼ်တင်းလိင်းသၢၼ်ၼႅင်ႈၼေႃႈ။ လိင်းသၢၼ်ၼႅင်ႈၼၼ်ႉ ၼိုင်ႈမၼ်းသၢၼ်ႁိုင်တၢၼ်ႇႁိုင်ၵေႃႈ မၼ်းတေႁဵတ်းဢဝ်ၼႅင်ႈယုင်ႈၼႆႉ ၵမ်းလိုၼ်းသုတ်းမႃး မၼ်းၵေႃႈတေဢမ်ႇၵႄႈလႆႈ ဢဝ်ၼႅင်ႈၼၼ်ႉၽဝ်ၾႆးဝႆႉယဝ်ႉဢႃႈၼႃႇ။ KIA တင်း TNLA တေၶူပ်းၵၼ်ထႅင်ႈယဝ်ႉ ပဵၼ်တၢင်းပွတ်းတွၼ်ႈလႂ်တႄႉ ဢမ်ႇႁူႉယဝ်ႉ။ ဢၼ်ၼၼ်ႉတႄႉ မၼ်းပဵၼ်သၽႃႇဝၶွင်ၸၢဝ်းၶိူဝ်း မိူၼ်ၸိူင်ႉ TNLA ၶဝ် KIA ၶဝ်ၸိူဝ်းၼႆႉ မၼ်းမိူၼ်ၸိူင်ႉဝႃႈ မၼ်းပဵၼ်ၵႆႇမႄႈငွမ်းႁၢင်ႈၵူၺ်းၼႃႇ။ မိူၼ်ၸိူင်ႉဝႃႈ ပိူၼ်ႈတေမႃးၺွပ်းလုၵ်ႈၼႃႇ မၼ်းၵေႃႈတေႁဵတ်းၵၢင်ႈၽၢပ်ႇၼႃႇ။ ပေႃးၽၢပ်ႇလႆႈၵေႃႈၽၢပ်ႇ ပေႃးဢမ်ႇၽၢပ်ႇလႆႈၵေႃႈ မၼ်းၵေႃႈတေဢွၼ်လုၵ်ႈမၼ်းၼႆႉ လႅၼ်ႈပၢႆႈၵႂႃႇဝႃႈ။ မၼ်းမိူၼ်ၼင်ႇၵႆႇ မၼ်းပဵၼ်ၵႆႇမႄႈငွမ်းႁၢင်ႈၵူၺ်း ၵႆႇမႄႈၶႅၼ်လုၵ်ႈၵႃႈႁဝ်းဝႃႈၼေႃႈ ၵႆႇမႄႈၶႅၼ်လုၵ်ႈ။ ပေႃးလုၵ်ႈလႅပ်ႈပေႃးၼေႃႈၼႆ မႄႈၵေႃႈမိၼ်ပၢႆႈၸွမ်းဢႃႈ။ မိူၼ်ၼင်ႇၼႆ ပေႃးမၼ်းမႃးႁႅင်းယဝ်ႉၼႆ တေတိုၵ်းၵၼ်တႄႉတႄႉ ၵေႃႈဢမ်ႇတိုၵ်းဢဝ်ၶႃႈၼႃႇ။ ပေႃးတေတိုၵ်းၵၼ်တႄႉတႄႉ မၢၼ်ႈတေၵျွၵ်းၶဝ်ၼႃႇ။ ပေႃးၸုမ်းလႂ်ႁႅင်းဢူၼ်ႈၼႆ မၢၼ်ႈတေၵႂႃႇပၼ်ၸုမ်းႁႅင်းဢူၼ်ႈ ႁႂ်ႈမၼ်းမၢင်ႇပဵၼ်ၸုမ်းႁႅင်းယႂ်ႇ ႁႅင်းယႂ်ႇ ႁႂ်ႈႁႅင်းယႂ်ႇၼၼ်ႉၶိုၼ်းႁႅင်းဢူၼ်ႈ။ ၵမ်းၼႆႉ ပေႃးႁႅင်းဢၼ်ၸုမ်းႁႅင်းယႂ်ႇႁႅင်းဢူၼ်ႈၵႂႃႇၼႆ ၸုမ်းဢၼ်ႁႅင်းဢေႇၼၼ်ႉၵေႃႈ မၢၼ်ႈၽဵဝ်ႈတင်းသွင်ၽၢႆႇ။ ပေႃးႁဵတ်းၵေႃႉႁဝ်းၼႆ ၵွင်ႈဢဝ်ၵႂႃႇတိုၵ်းလႄႈ ငိုၼ်းဢဝ်ၵႂႃႇၸႂ်ႉလႄႈ ၶဝ်ႈဢဝ်ၵႂႃႇၵိၼ်လႄႈ ၼင်လိၼ်သူပၼ်ႁဝ်းလႄႈ မၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးၼႆႉၶႃႈၼႃႇ။ တႄႇဝႃႈ မၢၼ်ႈၼၼ်ႉလႄႈ သိုၵ်းမၢၼ်ႈၼႆႉ မႃးတူၺ်းၼႂ်းပရိယႄႇၵၢၼ်သိုၵ်းမၼ်းၼႆႉ ယဵၼ်ႇၵၼ်လႆႈၼေႃႈ။ မိူၼ်ၸိူင်ႉမိၼ်းဢွင်ႇလႅင်ၼႆႉ ၼႃႈတႃမိၼ်းဢွင်ႇလႅင်ၼႆႉ တူၺ်းဢမ်ႇဢွၵ်ႇၶႃႈလူး ဝႃႈမၼ်းၸႂ်လမ်ႁႃႉ ဢမ်ႇၸႂ်လမ်ႁႃႉ ဢမ်ႇပေႃးႁူႉ မိၼ်းဢွင်ႇလႅင်ၶွင်ၼၢင်းတိုၼ်းလမ်ဝႆႉၶႃႈၼႃႇ။ မၼ်းပေႃးမႆႈၸႂ်လွင်ႈၵၢၼ်မိူင်းၼႆႉ မိၼ်းဢွင်ႇလႅင်ၼႆႉ ႁဝ်းမႃးတူၺ်းၼႆႉ မၼ်းၶႂ်ႈၼိမ်ဝႆႉၶႃႈၼႆႉ။ ၵူၼ်းဢၼ်ၼိမ်ၼိမ်ၼႆႉ ၼႃႈလီၵူဝ်ၼႃႇ။ မိၼ်းဢွင်ႇလႅင်ၼႆႉ ဝႃႈတူၺ်းမၼ်း မၼ်းၼႄလွင်ႈမၼ်းၸႂ်တူၵ်းသေပွၵ်ႈၶႃႈ။ မိၼ်းဢွင်ႇလႅင်ၼႆႉ တူၺ်းၶႃႈ ႁဝ်းတူၺ်းႁၼ်ၼႃႈမၼ်းၼႆႉ မၼ်းၵႂႃႇလၢတ်ႈတေႃႇတီႈလႂ်ၵေႃႈ တိုၵ်ႉယုမ်ႉယုမ်ႉယႃႉယႃႉၶႃႈၼႆႉ မိၼ်းဢွင်ႇလႅင်ၼႆႉၼႃႇ။ ၼႃႈၵမ်ႇလမ်သႃႇမၼ်းၼၼ်ႉၼႃႇ မၼ်းပဵၼ်ၵူၼ်းၸႂ်တူၵ်း ယဵၼ်ႁႂ်ႈၽေႃး ရေႃးႁႂ်ႈလႆႈၼႆႉ မိူၼ်ၸိူင်ႉၼင်ႇ ၶုၼ်ဢၼုထိၼ်းၼႆႉၼႃႇ ၸွမ်ၽွင်းလူင်ဢၼုထိၼ်း မိူဝ်ႈလဵဝ်ၼႂ်းမိူင်းထႆးၼႆႉ ပိူၼ်ႈၶႂ်ႈၽိတ်းၵၼ်ၼၼ်ႉလႄႈ ၽိတ်းဢႃႉ မၼ်းလႆႈဢဝ်ၸႂ်ယဵၼ်ယဵၼ်ၼႆ ဢဝုတ်ႉတၢၼ်ႇ ဢဝုတ်ႉၼိဝ်းၶလီးယႃး ပွႆႇဝၼ်းႁဝ်းၵွႆၵႂႃႇၼႃႇ ဝၼ်းၼွၵ်ႈၼႃႈပၢင်ႇၼႆႉ ၽွမ်ႉသီးၸႂ် သီးၸႂ်တႄႉတႄႉ ဢမ်ႇယဵၼ်ၵၼ်တႄႉတႄႉၼႆႉ ၸပ်းယႃႉၵၼ် ငွမ်းငႅမ်းမူတ်းဢႃႈ ၵူၼ်းမိူင်းတႆးႁဝ်းၼေႃႈ။ တေႃႈတေၵိုတ်းၼၢင်းယိင်း ၼၢင်းယိင်းၵေႃႈ ၵူၼ်းၶီႈတွၵ်ႇၶီႈလွင်းၵေႃႈ ၼၢင်းယိင်းဢမ်ႇၵျိူၵ်ႈလူး၊ ၵူၼ်းၵိၼ်လဝ်ႈသူႇယႃႈၵေႃႈ ၵူၼ်းယိင်းဢမ်ႇၵျိူၵ်ႈလူး၊ ၵူၼ်းၵႂႃႇႁဵတ်းသိုၵ်းၵေႃႈ ၵူၼ်းယိင်းဢမ်ႇၵျိူၵ်ႈလူး၊ ၵႂႃႇႁဵတ်းမုၼ်ၸဝ်ႈၵေႃႈ ပိူၼ်ႈပႆႇထၢၵ်ႈမႃး ဢမ်ႇၸၢင်ႈႁႂ်ႈၵျိူၵ်ႈ၊ မၼ်းၵျိူၵ်ႈၵေႃႈ ပႆႇၸၢင်ႈႁႂ်ႈဢဝ်၊ ပေႃးဢဝ်ၵေႃႈ လူဝ်ႇၵႂႃႇယူႇမိူင်းပိူၼ်ႈၼေႃႈ။ ၵမ်းၼႆႉ ၼၢင်းယိင်းဢမ်ႇၸၢင်ႈၵႂႃႇဢဝ်ၽႂ်ၵမ်းၼႆႉၼႃႇ။ ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်မႃးလႄႈ ပဵၼ်ပူဝ်ႇမၼ်းၼႆ ပိူၼ်ႈႁၢမ်းၵႂႃႇ ပႆႇတီႈၼၢင်းယိင်းႁဝ်း ႁၢင်ႈလီႁၢင်ႈလဝ်းၵေႃႈ ၵမ်းၼိုင်ႈ မီးပိင်ႇၺႃႇၼမ် ပိူၼ်ႈၶႅၼ်းဢဝ်ငိုၼ်းဢဝ်ထၢမ်ၼမ်ၼမ်ၼႃႇ။ ၵေႃႉၼႆႉပဵၼ်သြႃႇမႃႉႁဝ်းဝႃႈ ၵေႃႉၼႆႉပဵၼ်သြႃႇၵျွင်းႁဝ်းဝႃႈ ပိူၼ်ႈဢဝ်ႁၢႆဝၼ်းငိုၼ်းဢဝ်ၼႆႉ တၢင်ႇၽိူၼ်ဢဝ်ယုၵ်ႉပၼ်ၼၵ်းၶႃႈၼႃႇ။ ပိူၼ်ႈဢဝ်ႁၢႆငိုၼ်းဢဝ်ၼႆႉ ပေႃးငိုၼ်းမၢၼ်ႈၼႆၵေႃႈ သႂ်ႇထူင်ၵေႃႇမႃးပၼ်ၼေႃႈ၊ ပေႃးငိုၼ်းၶႄႇၼႆၵေႃႈ တဵမ်ပၢၼ်ႇၼႃႇ။ ၼိုင်ႈ မၼ်းမီးတၢင်းႁူႉၼမ် ပိူၼ်ႈၼၢင်းၶႅၼ်းၶႂ်ႈလႆႈဢႃႈ ယွၼ်ႉဝႃႈ ပေႃးလႆႈၵႂႃႇၵူၼ်းမီးတၢင်းႁူႉမၼ်းၵေႃႉၼႆႉ မၼ်းၵုမ်းၵမ်လႆႈၵူၼ်းတင်းဝၢၼ်ႈၼေႃႈ။ ၽႂ်ၵေႃႈယုမ်ႇယမ်မၼ်းၼႃႇ။ သြႃႇမႃႉႁဝ်း သြႃႇၵျွင်းႁဝ်း သြႃႇမႃႉႁဝ်းၼႆ မၼ်းၵေႃႈယုမ်ႇယမ်မၼ်းၼႃႇ။ ၵမ်းလိုၼ်းသုတ်းမႃး မၼ်းၵေႃႈပဵၼ်ၶွင်ပိူၼ်ႈဢႃႈၼႃႇ။ တႄႇဝႃႈ ပိူၼ်ႈလႆႈ ပိူၼ်ႈပႃးထူင်ငိုၼ်းမႃး ပႃးယႃႈမႃးၼႆႉ ပိူၼ်ႈဢဝ်ယႃႈမႃးပွႆႇပၼ်ၵူၼ်းၼုမ်ႇႁဝ်းၼႃႇ ပၢင်တေႃႇပၢင်လွင်းဝႃႈ ဢၼ်လႆႈၵူၼ်းၼုမ်ႇႁဝ်းၵျိူၵ်ႈ ဢမ်ႇဝႃႈ KTV ၼႆႉ ၵူၼ်းၼႆႉ ပိူၼ်ႈၶဝ်ႈၼႂ်း KTV ဢေႃႈ မၼ်းၶႂ်ႈလႆႈသင် ၶႂ်ႈလႆႈဝီႇ မၼ်းၼႃႇ မၼ်းၶႂ်ႈၵျေႃႇ ၶႂ်ႈမူၼ်ႈ ၶႂ်ႈသိူဝ်း ဢၼ်ၼၼ်ႉၵေႃႈ ပိူၼ်ႈၵူၼ်းယိင်းဢႃႈ ၵိၼ်ၸပ်းၵွႆ ပီႈၼွင်ႉၶဝ်ၵေႃႈ ႁၼ်ၼႃႇ တီႈၼၼ်ႈၼႃႇ ဢၼ်တီႈၼၢင်းယိင်းဢႃႈၼႃႇ ၵိၼ် ႁႅပ်ႉပီႇဝေႃးတိူဝ်ႇ ၼေႃႈ တင်းမူတ်းလႄႈၼႆႉ ဢမ်ႇဝႃႈတင်းတၢၵ်ႈ ဢၼ်တီႈလႂ် ၵူၼ်းသိုၵ်းပိူၼ်ႈဢမ်ႇထိုင်လႆႈ ပိူၼ်ႈဢဝ်ပၢႆးမၢၵ်ႈမီးပိူၼ်ႈၵႂႃႇတင်ႈ KTV ဝႆႉ။ ၼႂ်း KTV ၼၼ်ႉ မီးသင်လႃႇၼႆ ပေႃးႁဝ်းၵႂႃႇသိုဝ်ႈသိုဝ်ႈယူႇ ႁဝ်းၵေႃႈ ၵႂႃႇလႆႈယူႇၸွမ်းၼၢင်းယိင်းဢႃႈၼႆ ယုမ်ႉယုမ်ႉၶူဝ်ၶူဝ် ၵိၼ်ၵိၼ်သိူဝ်းသိူဝ်းၵၼ် ႁွင်ႉၽဵင်းႁွင်ႉၵႂၢမ်းၼႆ ၵျေႃႇၸွမ်းၵၼ်ၵႂႃႇ။ ဢၼ်ၼၼ်ႉ ၼၢင်းယိင်းလွၵ်ႇၵႂႃႇမိူဝ်ႈၸဝ်ႉ။ ၵေႃႈၼႆ လွၵ်ႇၵႂႃႇလွၵ်ႇမႃးၼႆ ဢဝ်ယႃႈမႃးလွၵ်ႇထႅင်ႈ ၵႂႃႇတီႈၵႃႈၵမ်းလႂ်ၵေႃႈ ၺႃးယႃႈ ငိုၼ်းႁဝ်းၼႆႉ ၵႂႃႇၵွင်ႈၼႂ်း KTV ၼႆႉ ပိူၼ်ႈႁူႉပေႃးငိုၼ်းႁဝ်းၼႂ်း KTV ၼၼ်ႉ ၵႂႃႇသိုဝ်ႉမၢၵ်ႇၵွင်ႈပိူၼ်ႈ။ ၽိူဝ်ႇႁဝ်းႁူႉတူဝ်မႃးၵေႃႈ ၵူၼ်းႁဝ်းငွမ်းငႅမ်းဢႃႈၼႃႇ ၵႂႃႇၸပ်း KTV ဝႃႈ ၼႂ်း KTV ၼႆႉ မၼ်းၵျိူၵ်ႈဢီႈသင်လႃႇၼႆ ပိူၼ်ႈၼၢင်းယိင်းၶႃႈ ၼၢင်းယိင်းၼႃႇ ႁၢင်ႈလီႁၢင်ႈလဝ်းၼႆ ပိူၼ်ႈဢဝ်ၼၢင်းယိင်းၼႆႉ လွၵ်ႇၶဝ်ၼႃႇ ၼႃႇ။ ထၢမ်ဝႃႈ တေလႆႈႁဵတ်းမေးႁႃႉၼႆ ၵေႃႈဢမ်ႇၸႂ်ႈငဝ်ႈၼႃႇ ၵေႃႈဢမ်ႇၸႂ်ႈငဝ်ႈ တေလႆႈႁဵတ်းမေးၵေႃႈ မၼ်းလႆႈၵျေႃႇ မီးၵူၼ်းႁႂ်ႈလဝ်ႈႁႂ်ႈပီႇယႃႇ မီးၵူၼ်းမႃးၼင်ႈၵွတ်ႇဢဝ်ၼႆ ပၼ်ႁွမ်ၵႅမ်ႈယဝ်ႉလႄႈ ယဝ်ႉၵႂႃႇ တႃႇလႂ်တႃႇၼၼ်ႉ ၽိူဝ်ႇမႃးတူၺ်းငိုၼ်းၼႂ်းထူင်ၼႆႉ ၼိုင်ႈၵမ်း 10 သႅၼ် 20 သႅၼ်ၼႃႇ ဢွၵ်ႇၵႂႃႇၸူးပိူၼ်ႈၼႃႇ။ ၵမ်းၼႆႉ ပိူၼ်ႈၵႂႃႇသွင်သၢမ်ပွၵ်ႈၼႆႉ ပိူၼ်ႈဢဝ်ယႃႈ ႁႅပ်ႉပီႇဝေႃးတိူဝ်ႇၼၼ်ႉ ပွႆႇပၼ်မႃးၼႆ ယုမ်ႉၶူဝ်မႃး မၢင်ၵေႃႉၵေႃႈ ၽၵ်းၵွင်ႈပွၼ်ႉၼႆ တဵၼ်ႈၵွႆ။ ဢၼ်ၼၼ်ႉတႄႉ ပိူၼ်ႈၽႅၼ်ၵၢၼ် ၵၢၼ်သိုၵ်းၵၢၼ်တိုၵ်းၼၼ်ႉတႄႉ ပိူၼ်ႈဝၢင်းၽႅၼ်ဝႆႉၵူႈၽၢႆႇၼေႃႈ။ တႆးႁဝ်းသမ်ႉ ဢၼ်လႂ်တီႈၵူၼ်းတီႈႁဝ်းဢမ်ႇလွၵ်ႇလႆႈ ဢမ်ႇယွၵ်ႇလႆႈ ပိူၼ်ႈဢဝ်သင်ယွၵ်ႇ ပိူၼ်ႈဢဝ်သင်ပၼ်တႆးႁဝ်းလႃႇၼႆ ၸူဝ်ႈႁဵတ်းပွႆးၼႃႇ။ ၸိူဝ်းဢၼ်ဢမ်ႇၵိၼ် ဢမ်ႇပေႃးမၵ်ႉယႃႈတႄႉတႄႉ ဢမ်ႇပေႃးမၵ်ႉလဝ်ႈတႄႉတႄႉ ဢမ်ႇပေႃးၶဝ်ႈပၢင်တေႃႇပၢင်လွင်းတႄႉတႄႉ ၸိူဝ်းၼၼ်ႉ ၶႂ်ႈလႆႈသင် ၶႂ်ႈလႆႈၼိပ်ႉပၢၼ်ႇ ဢဝ်ႁဵတ်းပွႆးသူဝႆႉ ႁဝ်းတေလူႇၵၼ်ၼၼ်ႉၵၼ်ၼႃႇ ႁဵတ်းပွႆးသူဝႆႉ ႁဝ်းမိူဝ်းတင်ႈပၢင်တေႃႇပၢင်လွင်း မၢၵ်ႇၶူၵ်ႉၶူၵ်ႉ မၢၵ်ႇၶၢၵ်ႉၶၢၵ်ႉ လဵၵ်းၵွင်ႈၸဵၼ်ႇၼေႃႈ ၽၢႆႉၵိဝ်ႇ မၢင် ႁုၼ်ႈ 5-7 ဝၼ်း ၽိူဝ်ႇဝၢႆးသေ 3 ဝၼ်း 7 ဝၼ်း မႃးတူၺ်းငိုၼ်းၼႂ်းထူင် ၸမ်သႅင် ႁဵတ်းမႃးတင်းပီတင်းလိူၼ် သူၼ်ၶဝ်ႈၶဵဝ် ႁႆႈတင်းသူၼ်တင်းသူၼ် ႁႆႈတင်းႁူၺ်ႈတင်းလွႆ ၵမ်းလိုၼ်းသုတ်းမႃး ၵွင်ႈၼႂ်းပၢင်ပွႆးယဝ်ႉဢႃႈ။ တႆးႁဝ်း ပိူၼ်ႈမၢင် ပိူၼ်ႈတိုၵ်းတႆးႁဝ်းၼႆႉ တိုၵ်းၵူႈၽၢႆႇၼႃႇ ပိူၼ်ႈတိုၵ်းတႆးႁဝ်းၼႆႉ တိုၵ်းၵူႈၽၢႆႇၼႃႇ။ ပိူၼ်ႈၵူၼ်းၼုမ်ႇၵူၼ်းလႅတ်း ၵူၼ်းမီးပိင်ႇၺႃႇ ပေႃးသူပဵၼ်ၵူၼ်းႁဝ်း မႃးႁဵတ်းၵၢၼ်ၸွမ်းႁဝ်း ပၼ်ငိုၼ်းသူဢႃႈ။ ၵေႃႈလႆႈမီးပိင်ႇၺႃႇ မီးတၢင်းႁူႉ ႁူႉၵၢၼ်ဝၢၼ်ႈၵၢၼ်မိူင်း ဢၢႆႈၼႆႉ ပဵၼ်ၵူၼ်းသၢႆလပ်ႉ သၢႆသိုပ်ႇဢႃႈ သၢႆၶၢဝ်ႇဢႃႈ ၵဵပ်းပႅတ်ႈဢႃႈ။ မႂ်းယႃႇပေထၢမ်ၼမ် မႂ်းၵေႃႈၵဵပ်းပႅတ်ႈဢႃႈ။ ၵူၼ်းမီးပိင်ႇၺႃႇၵေႃႈ ဢမ်ႇၸၢင်ႈယူႇၵမ်းၼႆႉၼႃႇ။ ၵမ်းၼႆႉ ၵူၼ်းမီးပိင်ႇၺႃႇ ဢၼ်ယူႇၼႂ်းၵျွင်းၸိူဝ်းၼၼ်ႉၵေႃႈ ပေႃးတေလၢတ်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇလႆႈ မုၼ်ၸဝ်ႈဝႃႈၼႆ ပိူၼ်ႈတူၺ်းဝႆႉ ဢမ်ႇၸၢင်ႈလၢတ်ႈ လၢတ်ႈဢဝ်တၢင်းၵူၼ်းမၼ်း ပေႃးလၢတ်ႈတၢင်းၵူၼ်း တႆးသမ်ႉ ပိင်ႇၺႃႇဢမ်ႇတၼ်းပိူၼ်ႈ မၢင်ၵေႃႉၼႃႇ သုၼ်ႇယႂ်ႇၼေႃႈ ႁဝ်းဢမ်ႇၸႂ်ႈမၢင်ၵေႃႉ သုၼ်ႇယႂ်ႇ ပၢႆးပိင်ႇၺႃႇဢမ်ႇတၼ်းပိူၼ်ႈ လၢတ်ႈဢဝ်ၵူၼ်းၼႆႉ ဢမ်ႇပွင်ႇၸႂ်ၶႃႈလူး။ ႁမ်ႉၵိူတ်ႇထၢင်ႇဝႃႈ ပိူၼ်ႈၸူဝ်းၶိုၼ်ႈၼိပ်ႉပၢၼ်ႇၼႆႉ တႄႉတႄႉၼႆႉ မၼ်းၶႂ်ႈႁေႃးၵႂႃႇၼႂ်းတၢင်းၵၢၼ်မိူင်းဢႃႈ။ ႁမ်ႉၵိူတ်ႇထၢင်ႇဝႃႈ မၼ်းႁေႃးတြႃးတႄႉတႄႉဢႃႈ ႁဵတ်းၼႆၵေႃႈ ဢမ်ႇပွင်ႇၸႂ်ၶႃႈၼႃႇ။ လၢတ်ႈၵူၼ်းဢဝ် ပေႃးလၢတ်ႈသိုဝ်ႈဢမ်ႇလႆႈ ပိူၼ်ႈႁူႉလူး ပေႃးႁူႉဢဝ် မုၼ်ၸဝ်ႈဝႃႈၼႆ တိုၵ်းသူၼ်းတႆးတူင်ႉတိုၼ်ႇၼႆႉ မုၼ်ၸဝ်ႈဝႃႈၼႆ တိုၵ်းသူၼ်းၵၢၼ်ဝၢၼ်ႈၵၢၼ်မိူင်းၼႆႉ မုၼ်ၸဝ်ႈၵေႃႈ လူဝ်ႇမိူဝ်းၵၢပ်ႈသွမ်းဢႃႈ မုၼ်ၸဝ်ႈဝႃႈၼႆ။ ၼႃႇ ၵမ်းႁွင်ႉၵႂႃႇၵၢပ်ႈသွမ်းဢႃႈ ပေႃးဢဝ်ငိုၼ်းၼၼ်ႉလူႇမၼ်းပၼ် ၵမ်း 30 40 သႅၼ် 50 သႅၼ် ၵမ်းလိုၼ်းသုတ်းၼႃႇ မုၼ်ၸဝ်ႈၵေႃႈ ပႃးဢဝ်သမ်ႉပိူၼ်ႈၼႃႇ ၼႃႇ ပေႃးသိုဝ်ႉလႆႈၼႃႇ ပေႃးပိူၼ်ႈဝႃႈသိုဝ်ႉၼေႃႈ ပိူၼ်ႈဝႃႈလူႇၶၢမ်ႇၼေႃႈ ဢဝ်ငိုၼ်းလူႇဢဝ် မုၼ်ၸဝ်ႈႁူႉၵၢၼ်ဝၢၼ်ႈၵၢၼ်မိူင်းၼမ်ၼမ်ၼႃႇ ငိုၼ်းလူႇ ဢဝ်ငိုၼ်းလူႇၼႆႉ ပႆယူႇပႆလႆႈ ပႆပဵၼ် ပႆတူၵ်းလွၵ်းပိူၼ်ႈၼႆႉ ဢဝ်မၢၵ်ႇၵွင်ႈပၼ်ဢဝ်ၵမ်းၼၼ်ႉလႄႈ မၼ်းမီးယူႇသွင်တၢင်းၼႃႇ။ ဢၼ်ၼႆႉ ၵူၼ်းမိူင်းတႆးၶဝ်ၼႆႉ ၽၢႆႇလႂ်ၵေႃႈၺႃးၼေႃႈ။ ၵူၼ်းၼုမ်ႇဢၼ်တိုၵ်ႉမေႃႁဵတ်းၵၢၼ် ႁႃလႆႈႁႃၵိၼ်လဵင်ႉတွင်ႉလႆႈ မေႃၵႃႉမေႃၶၢႆ ပေႃးပဵၼ်ၵူၼ်းႁဝ်းၵေႃႈပဵၼ်ၼႃႇ မႃးလူင်းတိုၼ်းလၢင်းၸွမ်းႁဝ်းဢႃႈ ပေႃးလူင်းတိုၼ်းလၢင်းၸွမ်းပိူၼ်ႈၼႃႇ ႁူႉၵၢၼ်ႁူႉငၢၼ်းပိူၼ်ႈ ပိူၼ်ႈပၼ်ဢွၵ်ႇၵေႃႈ ပေႃးဢွၵ်ႇမႃး ပေႃးပိူၼ်ႈၵဵပ်းပႅတ်ႈဢဝ်ၵမ်းၼႆႉ ငိုၼ်းၵေႃႈယူႇၼႂ်းပိူၼ်ႈၼၼ်ႉၼႃႇ။ ၵမ်းၼႆႉ ပိူၼ်ႈပေႃးလႅတ်းပေႃးသႅဝ်းဢႃႈၵေႃႈ ပေႃးယူႇဝၢၼ်ႈၼွၵ်ႈၼႃႈပၢင်ႇဢၼ်ၼႆႉ ႁဵတ်းသိုၵ်းဢႃႈ ႁဵတ်းၼႆထႅင်ႈၵမ်းၼႆႉ ပိူၼ်ႈႁၢႆပၼ်ႁဝ်းၼႆႉ ႁဵတ်းၼၼ်ၵၼ်ၼႃႇ တႆးႁဝ်းမိူဝ်ႈလဵဝ်ၼႆႉ သူၸဝ်ႈၶဝ်တူၺ်းၶႃႈလႄႈ။ ၵူၼ်းဢၼ်ႁတ်းလၢတ်ႈ ဢၼ်ႁတ်းဝူၼ်ႉ ဢၼ်ႁတ်းႁဵတ်း ပိူၼ်ႈတူၺ်းႁွႆးတိၼ်ႁဝ်းဝႆႉလီလီဝႃႈ မၼ်းယူႇတီႈလႂ် မၼ်းႁဵတ်းၵၢၼ်သင်။ မွင်းဝႃႈ ႁဝ်းၵႂႃႇထုၵ်ႇလွၵ်းယဝ်ႉ ၸွၵ်းၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၸိူင်ႉၼႆၼႆႉ တႆးႁဝ်းၶႃႈ ႁဝ်းဝႃႈ ၸၢႆးၸွမ်ၼႆႉ မၼ်းမႃးလၢတ်ႈလွင်ႈတႆးႁဝ်း ထၢင်ႇလဵၵ်ႉတႆးႁဝ်းၼႆ မၢင်ၵေႃႉတႄႉတႄႉ ႁဝ်းဢမ်ႇလႆႈထၢင်ႇလဵၵ်ႉတႆးႁဝ်းၶႃႈလူး။ ႁဝ်းၶႂ်ႈတႆးႁဝ်းလႅတ်းဢႃႈ ၼႃႈ၊ တႆးႁဝ်းၶႂ်ႈတႆးႁဝ်းလႅတ်း။ ၵူၺ်းၵႃႈ တႆးႁဝ်းသမ်ႉ ၵူၼ်းၼၼ်ႉ ၶဝ်လႆႈၵိၼ်ၸွမ်းပိူၼ်ႈသမ်ႉ ပေႃးတႆးႁဝ်းလႅတ်းသမ်ႉ ၵျိူၵ်ႈဢႃႈ။ ၵမ်းၼႆႉ ပေႃးတႆးႁဝ်းဢမ်ႇလႅတ်း ပေႃးၼႆၸိုင် ၶဝ်သမ်ႉတိုၼ်းယူႇၽၢႆႇတႂ်ႈပိူၼ်ႈၼေႃႈ၊ ၶဝ်တိုၼ်းငိူဝ်ႈ ပေႃးၼႆၸိုင် ၵူၼ်းလႅတ်းသမ်ႉ မီး ပေႃးၼႆၸိုင် ပိူၼ်ႈမႃးမၢင်ႉဢဝ်မၼ်းၵေႃႈ ဢမ်ႇပေႉဢဝ်ၵမ်းၼၼ်ႉ။ ပိူၼ်ႈမႃးဢဝ်မၼ်းၵႂႃႇပဵၼ်ၶိူင်ႈမိုဝ်းပိူၼ်ႈ၊ ဢဝ်မၼ်းၵႂႃႇႁူမ်ႇလူမ်ႈမၼ်းပိူၼ်ႈ၊ ဢဝ်မၼ်းၵႂႃႇႁဵတ်းႁူဝ်ႉမၼ်းပိူၼ်ႈ။ ပေႃးလူဝ်ႇမၢင်ႉတႆးမႃးၼႆ ပိူၼ်ႈဢဝ်မၼ်းၶိုၼ်းမၢင်ႉၶိုၼ်းၵူၺ်းဢႃႈ။ ၵမ်းၼႆႉ ပေႃးမၼ်းတႆးတေႃႇတႆးၵၼ်မၢင်ႉၵၼ် ၵမ်းၼႆႉ ပေႃးၽၢႆႇၼၼ်ႉတေႁပ်ႉမိုဝ်းမၢင်ႉၶိုၼ်းၵေႃႈ ၵႂႃႇတင်းသွင်ၽၢႆႇ။ ၵမ်းလိုၼ်းသုတ်းမႃးၼႆႉ မၼ်းမိူၼ်ၵႆႇပွတ်းလႅင်သွင်တူဝ်တေႃႇၵၼ်၊ ၵူၺ်းၵႃႈ တူဝ်လႂ်ၵေႃႈ ဢမ်ႇလွတ်ႈမေႃႈၽၵ်းၶႃႈ။ မၼ်းမိူၼ်ၼင်ႇၵႄႈ ပေႃးတူဝ်ဢၼ်လႂ်ၶႅၼ်ႇ တူဝ်ဢၼ်လႂ်ၶႅၼ်ႇၵေႃႈ တေတုၵ်ႉၶၼမ်ဢိတ်း ယွၼ်ႉဝႃႈၼႆ ပေႃးဝႃႈၵႂႃႇတေႃႇပၢင်လႂ်ၵေႃႈပေႉ တေႃႇပၢင်လႂ်ၵေႃႈပေႉၼႆ ပိူၼ်ႈတေလုမ်းလႃးမၼ်းၼမ်ဢိတ်းၼႃႇ၊ ၸဵတ်ႉပၼ်ၶူၼ် ဢၢပ်ႇပၼ်ၼမ်ႉ ဢွၵ်ႇပၼ်ႁႅင်း ႁဵတ်းၼႆၼႃႇ ၵႆႇၼႆႉၼႃႇ။ ၵမ်းၼႆႉ ပိူၼ်ႈၵႂႃႇတေႃႇသုမ်းထႅင်ႈ မၼ်းၸၼ်ႉၼိုင်ႈပေႉၶႃႈလူးၼေႃႈ၊ မၼ်းပေႉမႃးလၢႆတူဝ်ၼႆ ၵႂႃႇမၢင်ႉထႅင်ႈတူဝ်ၶႅၼ်ႇလိူဝ်မၼ်းပုပ်ႉၼႆ ၵႂႃႇသုမ်းပွၵ်ႈလဵဝ်ၵူၺ်း။ ပိူၼ်ႈဢဝ်ၶဝ်ႈမေႃႈၵမ်းၼၼ်ႉလႄႈ ႁဵတ်းၽၵ်းၵပ်းလဝ်ႈ ၽၵ်းၵပ်းၶဝ်ႈၵၼ်ၼေႃႈ။ မၼ်းမိူၼ်ၼင်ႇၵၼ်ၼႃႇ ၸုမ်းမၼ်း ဢၼ်မိူၼ်ၸိူင်ႉသိုၵ်းတႆးၵေႃႈ မိူၼ်ၵၼ်ၼႃႇ၊ ၸုမ်းမၼ်းႁဵတ်းၵၢၼ်ဝၢၼ်ႈမိူင်းတႄႉတႄႉၼႆႉ ၶိုၼ်းၼႃႇ ၼႃႇ ယွၼ်ႉဝႃႈ ၸုမ်းၼႆႉၵေႃႈလူဝ်ႇမၢင်ႉ ၸုမ်းၼႆႉၵေႃႈလူဝ်ႇမၢင်ႉ ၸုမ်းၼႆႉၵေႃႈလူဝ်ႇၵႅတ်ႇၶႄၼႃႇ ၵူၼ်းမိူင်းၵေႃႈလူဝ်ႇတူၺ်းထိုင်ၼႃႇ ၶိုၼ်းၼႃႇ ၵမ်းၼႆႉၼႃႇ။ ဝႃႈမၼ်းမၢင်ႉၼႆႉၼႃႇ ထၢမ်ဝႃႈမၼ်းတေပဵၼ်ၼႆ မၼ်းၵေႃႈၼိုင်ႈမၢင်ႉၼႆႉၵေႃႈ ၶိုၼ်းလႆႈယဝ်ႉမႃး ၸုမ်းပေႉသွင်ၸုမ်း သွင်ၸုမ်းပေႉသၢမ်ၸုမ်း သၢမ်ၸုမ်းပေႉသီႇၸုမ်း သႂ်ႇသႂ်ႇမႃး ႁူဝ်ပႃးသိုၵ်းမၢၼ်ႈဢဝ်မႃးမၢင်ႉထႅင်ႈၼႆႉၼႃႇ။ ၼႆႉႁဝ်းၶႃႈၵႂၢႆးၶႃႈၼႃႇ တႆးႁဝ်းၶႃႈၵႂၢႆးၶႃႈၼႃႇ။ ဢမ်ႇလိူဝ်သေ မေႃၵႂၢမ်းၸၢႆးသင်ႇယွၼ်းယဝ်ႉလူးပီႈၼႆႉ။ ပၢၼ်သိုပ်ႇပၢၼ်တႄႉ မၼ်းတိုၼ်းမီးယူႇၵူႈပၢၼ်ၶႃႈ။ ၵူၼ်းဢၼ်ႁေႃးတြႃးၵေႃႈ ႁႂ်ႈတႆးလုၵ်ႉတေႃႇသူႈၵေႃႈမီးၶႃႈၼႃႇ။ ဢၼ်ႁေႃးလင်ႇၵႃႇ ႁႂ်ႈတႆးလုၵ်ႉတေႃႇသူႈၵေႃႈမီးၶႃႈၼႃႇ။ ဢၼ်တႅမ်ႈဝွၵ်းတႅမ်ႈၸိူင်း ႁႂ်ႈတႆးလုၵ်ႉၶိုၼ်ႈတေႃႇသူႈၵေႃႈမီးၶႃႈၼႃႇ။ ဢၼ်တႆးလၢတ်ႈၵၢၼ်ဝၢၼ်ႈၵၢၼ်မိူင်း ႁႂ်ႈတႆးလုၵ်ႉတေႃႇသူႈၵေႃႈမီးၶႃႈၼႃႇ။ ၵူၺ်းၵႃႈ မေႃၽၢႆႇမေႃမၼ်းၵူၺ်းၼႃႇ မၼ်းပႆႇႁူမ်ႈႁႅင်းၵၼ်။ ၸင်ႇဝႃႈ ဢၼ်ယိပ်းသိုၵ်းႁဝ်း ဢၼ်ဢွၼ်ႁူဝ်သိုၵ်းႁဝ်း ဢၼ်ဢွၼ်ၵၢၼ်မိူင်းႁဝ်းၼႆႉ မၼ်းၶဝ်ႈႁႃၵၼ်လႆႈၶႃႈၼႃႇ။ မၼ်းပဵၼ်ၵႆႇၼိုင်ႈတူဝ် ၶၼ်ၼိုင်ႈၵွင်းၼႆ။ ၵႆႇၶၼ်ၼႆႉ မၼ်းၸိုဝ်ႈဝႃႈ ၵႆႇယူႇၵပ်းမႃးၸမ်ၶႃႈလူး၊ ၶၼ်ၼႆႉ ၵႆႇယူႇၵပ်းဝိၼ်ၵႂႃႇၵႆလႄႈ သဵင်ၼႃႇၼႃႇ၊ ၵႆႇယူႇၵပ်းဝႆးၵႂႃႇလႄႈ ၵမ်းလိုၼ်းမႃး ႁၢႆလၢႆသဵင်ၵႆႇၶၼ်ၼႃႇ။ မၼ်းၵေႃႈမိူၼ်ၼၼ်ၼႃႇ၊ ၵူၼ်းဢၼ်တိုၵ်းသူၼ်းၼႆႉ တၢႆၵႂႃႇၼႃႇ။ ပူႇသၢႆမၢဝ်း ႁွင်ႉၽဵင်းၵႂၢမ်းလိၵ်ႈ ႁူမ်ႈမၢႆပၢင်လူင် မိူဝ်ႈလဵဝ်ၼႆႉ မၼ်းၸဝ်ႈၵႂႃႇၵၢႆတၢႆ ဝႃႈတေၶိုၼ်းၵိူတ်ႇမႂ်ႇဢႃႈ။ လၢႆလၢႆၵေႃႉ လၢႆလၢႆၸဝ်ႈၼေႃႈ၊ ၸဝ်ႈ ဢၼ်ၼႆႉ လုင်းလၢဝ်သႂ်ၼႃႇ၊ ၶဝ်ၸိူဝ်းၼႆႉၶႃႈၼေႃႈ၊ ပူႇသၢႆမၢဝ်း ပူႇလၢဝ်သႂ်။ ယဝ်ႉ မိူၼ်ၸိူင်ႉၼင်ႇ ၸၢႆးထီးသႅင် ၶဝ်ၸိူဝ်းၼႆႉၵေႃႈ ဢၼ်ႁဵတ်းၵၢၼ်တႆးၼႆႉ လူဝ်ႇလႆႈယူႇၼႂ်းမၢၼ်ႈၼႆႉ ႁဵတ်းၵၢၼ်တႆးၼႆႉ ၼင်ႇႁိုဝ်ပိူၼ်ႈတေဢမ်ႇၺွပ်းလႆႈႁဝ်း ၼင်ႇႁိုဝ်တေဢမ်ႇႁဵတ်းလႆႈႁဝ်း မၼ်းၸဝ်ႈၵေႃႈတၢႆၵႂႃႇၼႃႇ ၼႃႇ။ တႆးႁဝ်းၼႆႉ မၼ်းၵေႃႈတေႃႇသူႈမႃးၵူႈမဵဝ်းၵႂႃႇဝႃႈၼႃႇ၊ မၢင်ၵေႃႉႁေႃးတြႃး တေႃႇသူႈၵေႃႈမီးၶႃႈလူး။ ၵူၺ်းၵႃႈ ထၢမ်ဝႃႈ ပေႉမႃးႁႃႉ ဢမ်ႇပေႉၶႃႈ၊ ယွၼ်ႉဝႃႈ ယွၼ်ႉပိူဝ်ႈၵူၼ်းၵေႃႉယိပ်းသိုၵ်းႁဝ်း ဢမ်ႇဢဝ်ၵႂႃႇၸႂ်ႉတိုဝ်း၊ ၵူၼ်းၵေႃႉဢွၼ်ႁူဝ်ႁဝ်း ဢမ်ႇဢဝ်ၵႂႃႇၸႂ်ႉတိုဝ်း၊ မေႃၽႂ်မေႃမၼ်း မေႃၵဝ်မေႃမႂ်း ႁႂ်ႈတေႃႇသူႈဝႆႉၼႃႇ ဢမ်ႇပေႉပၼ်လႆႈၶႃႈ ၼႃႇ။ တႄႇဝႃႈ ဢၼ်ႁဝ်းၶႃႈမႃးလၢတ်ႈဢဝ်ၸိူင်ႉၼႆၼႆႉ ပေႃးဝႃႈၵူၼ်းတႆးႁဝ်း ဢဝ်ၸႂ်ႉတိုဝ်း ၵူၼ်းတႆးႁဝ်း ဢဝ်ဝူၼ်ႉၸွမ်း မၼ်းတေႁဵတ်းႁႂ်ႈတႆးႁဝ်းလႅတ်းမႃးၶႃႈ။ ၵူၺ်းၵႃႈ တေႃႇႁႂ်ႈႁဝ်းၶႃႈလၢတ်ႈၵႂႃႇထႅင်ႈ 10 ပီၵေႃႈ ၶိူဝ်းတႆးႁဝ်းတေဢေႇလိူဝ်ၼႆႉထႅင်ႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈႁဝ်းထွမ်ႇ ဢဝ်ပဵၼ်သေႃးတႃႇပၼ်ႇ၊ ႁဝ်းထွမ်ႇဢဝ်ပဵၼ်ၸေႇတၼႃႇ၊ ႁဝ်းထွမ်ႇဢဝ်ပဵၼ်တၢင်းၵျိူၵ်ႈသုင်ဝႆႉ။ ၵူၺ်းၵႃႈ ႁဝ်းဢမ်ႇဢဝ်မႃးၸႂ်ႉတိုဝ်း ဢမ်ႇဢဝ်မႃးဝူၼ်ႉၸွမ်း။ တေႃႇႁႂ်ႈႁဝ်းလၢတ်ႈၵႂႃႇထႅင်ႈ 10 ပီၵေႃႈ ၶိူဝ်းတႆးတိုၼ်းဢေႇလူင်းတိၵ်းတိၵ်း ယွၼ်ႉဝႃႈ ၶွင်ႁဝ်းလၢတ်ႈၵႂႃႇတၢင်းၼႆႉၵေႃႈ မၼ်းၶဝ်ၵူၼ်းလူင်ၼႃႇ ၶဝ်ပႂ်ႉၼင်ႈထွမ်ႇႁဝ်းၼႆႉ ၶဝ်ထွမ်ႇမိူဝ်ႈလႂ် မိူဝ်ႈႁဝ်းၽိတ်းၼႃႇ မိူဝ်ႈႁဝ်းတွၵ်ႇထိုင်ၸိုဝ်ႈထိုင်သဵင်ၶဝ် မိူဝ်ႈႁဝ်းသႄႉၼႄးၶဝ် မိူဝ်ႈႁဝ်းဝူၼ်ႉမေးၶဝ် ၶဝ်လႆႈထွမ်ႇၼႆၼၼ်ႉ ၶဝ်ၸင်းႁဝ်းပႅတ်ႈၼႃႇ။ ၵေႃႈ ၸၢႆးၸွမ်လၢတ်ႈၼၼ်ႉ မၼ်းၸႂ်ႈလွင်ႈတႄႉၼႆႉ ပေႃးၵူၼ်းလူင်မၼ်းပိၼ်ႇပၢႆႇလႅၵ်ႈလၢႆႈပၢႆးဝူၼ်ႉၼႆ ႁူမ်ႈမိုဝ်းၵၼ်ၼႆ ႁဝ်းဢမ်ႇလႆႈပၼ်ပိူၼ်ႈၼႆ ႁဝ်းၵၼ်ၼႆ လႆႈမႃးပၢင်ႁပ်ႉပၼ်ၵေႃႉ 50 ဝၼ်းၼႆ ၵူၼ်းမိူင်းႁဝ်းတင်းသွင်ၽၢႆႇ ဢမ်ႇလႆႈတုၵ်ႉၶၼႆ လုၵ်ႈလၢၼ်ႁဝ်းတေၵိူတ်ႇမႃးၼႆ ပိူၼ်ႈတေဢမ်ႇမႃးဢဝ်ၵႂႃႇၼႆ ၶူဝ်းႁိူၼ်းၽိူၼ်ဝၢၼ်ႈႁဝ်း ပိူၼ်ႈတေဢမ်ႇမႃးၵဝ်းၼႆ တိူၵ်ႈႁႆႈလွၵ်းၼႃးႁဝ်း ပိူၼ်ႈတေဢမ်ႇမႃးသိမ်းၼႆၼႆ မၼ်းလူဝ်ႇဝူၼ်ႉပွင်ႇၼႆသေလႄႈ ႁူမ်ႈမိုဝ်းၵၼ်ၼႆၼႃႇ တႄႉတႄႉမၼ်း ဢမ်ႇၸႂ်ႈဝႃႈ ၵဝ်ၵေႃႈၶႂ်ႈလႆႈၼႃႈလိၼ်ၵႂၢင်ႈ ၵဝ်ၸုမ်းလဵဝ်ဢဝ်ၼႃႈလိၼ်ၵႂၢင်ႈၼႆႉ ပေႉပိူၼ်ႈသၢမ်သီႇၸုမ်းၶႃႈလူး။ ၵဝ်ၵူၼ်းဢွၼ်ႁူဝ်ပိူၼ်ႈ ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇမၼ်းၼႃႇ ပိူၼ်ႈၵေႃႈၼင်ႇႁိုဝ်တေၶိုတ်းႁဝ်း ပိူၼ်ႈၵေႃႈႁူမ်ႈပိူၼ်ႈသၢမ်သီႇၸုမ်းမႃးမၢင်ႉႁဝ်းထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈဢၼ်ၸိူင်ႉၼႆ ႁဝ်းတႆးႁဝ်းၶႃႈသုမ်းမႃးၼႆႉ ဝႃႈႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ၼႂ်းမိူင်းႁူမ်ႈတုမ်တူဝ်ၶႃႈလႄႈ ၼႂ်းမိူင်းတႆးႁဝ်းၼႆႉ ပႆႇႁၼ်တီႈၵတ်းယဵၼ်လႆႈငၢႆႈ။ ဢၼ်ယဵၼ်ၵတ်းဢွင်ႈတေမီးၼမ် ႁဵတ်းႁိုဝ်လႄႈဝႃႈၼၼ်ၼႃႇၼႆ လုၵ်ႈလၢၼ်ႁဝ်း မၢင်ၵေႃႉ ဝၢၼ်ႈၼွၵ်ႈၼႃး ပၢင်သွၵ်ႉတိၼ် လႆႈတိုၵ်းသိူဝ်ႈၶူဝ်းဢုၼ်ႇ လႆႈၼုင်ႈႁႃႉ ၼႃႇ။ ၶဝ်ႈဢၼ်တေၵိၼ်ၼႆႉ ၶၢၼ်ၸႂ်ဢႃႈ။ ႁဵတ်းမႃးလႆႈယဝ်ႉၼႆ ပႆႇတၼ်းထိုင်ႁိူၼ်း လူဝ်ႇၵိုတ်းလူဝ်ႇထၢမ်း သီႇႁႃႈတၢင်း ယူႇလႆႈပၢႆႈ။ ဢၼ်ၼၼ်ႉတႄႉ လႆႈဝႃႈ ထူပ်းတၢင်းယၢပ်ႇ တွၼ်ႈတႃႇတႆးၶႃႈ တႄႉတႄႉၶႃႈ။ အပြောနဲ့ မပြီးဘူး အလုပ်နဲ့ အပြော ကိုက်မှ ပန်းတိုင်ရောက်မယ်။ လၢတ်ႈၵေႃႈ ဢမ်ႇယဝ်ႉလႆႈ ဢဝ်မိုဝ်းႁဵတ်း မၼ်းၸင်ႇတေပဵၼ်လႆႈ ဢၼ်ဝႃႈ တေဝႆႉထိုင်ယိူင်းမၢႆမၼ်းၼၼ်ႉ ႁဝ်းၶႃႈပွင်ႇၸႂ်ၶႂၢမ်းၶေႃႈၼႆႉ။ ၵၢၼ်မိူင်းၼႆႉ ၵၢၼ်တိုၵ်းသူၼ်းၼႆႉ ၵူၼ်းမိူင်းႁဝ်းပွင်ႇၸႂ်ၼႆႉ မၼ်းလမ်ႇလွင်ႈလိူဝ်သေၵႂႃႇယိပ်းၵွင်ႈထႅင်ႈၵၼ်ၼႃႇ။ ဢၼ်ၵႂႃႇယိပ်းၵွင်ႈၼၼ်ႉ လမ်ႇလွင်ႈႁႃႉ ဢမ်ႇၸႂ်ႈ လမ်ႇလွင်ႈဢႃႈ။ ၵူၺ်းၵႃႈ ပေႃးဝႃႈၶဝ်ဢမ်ႇမီးၵွင်ႈ ပေႃးၶဝ်ဢမ်ႇမီးလွင်ႈၽွမ်ႉႁူမ်ႈ တေႃႇႁႂ်ႈၶဝ်ယိပ်းၵွင်ႈ ၶဝ်ဢမ်ႇၸၢင်ႈၵႂႃႇပေႉၽႂ်လႆႈၼႃႇ။ ၵူၺ်းၵႃႈ ပေႃးႁဝ်းတိုၵ်းသူၼ်းၼႆၼႆႉ ၵေႃႉၼိုင်ႈတိုၵ်ႉၼင်ႈၶီႈယူႇ ၸုၵ်းယဵဝ်ႈၵေႃႈယဝ်ႉ ပေႃးမၼ်းသူၼ်ၸႂ်ၵၢၼ်မိူင်း မၼ်းပွင်ႇၸႂ်ၵႂႃႇၼႂ်းၶၢဝ်းယၢမ်းၼၼ်ႉၼႃႇ။ မၼ်းႁဵတ်းၵၢၼ်ဢဝ်တီႈယဝ်ႉ မၼ်းႁဵတ်းပၢႆးမၢၵ်ႈမီးယူႇၵေႃႈယဝ်ႉ ပေႃးမၼ်းသႂ်ႇၼႂ်းထူင် မၼ်းႁဵတ်းထွမ်ႇၼႆ မၼ်းပွင်ႇၸႂ်ၵႂႃႇၸွမ်းၶႃႈ။ ၸင်ႇဝႃႈ ႁဝ်းလူဝ်ႇမီးၵူၼ်းဢၼ်ပွင်ႇၸႂ် ႁဝ်းလူဝ်ႇမီးၵၢၼ်မိူင်းဝႃႈၼႆ ဢမ်ႇၸႂ်ႈဝႃႈ ၵေႃႉၼႆႉ တေလႆႈႁဵတ်းၵၢၼ်မိူင်း လူင်းမိုဝ်းႁဵတ်းမဵဝ်းလဵဝ်ၵူၺ်းၼႆ။ လူင်းမိုဝ်းႁဵတ်း ႁဵတ်း ပေႃးတူဝ်ထဝ်ႈပေႃးတၢႆၵေႃႈ ပေႃးဝႃႈမၼ်းဢမ်ႇမီးၵူၼ်းပၼ်ဢၵျၢမ်ႇဢၺၢၼ်ႇတီႈလီ ဢမ်ႇမီးၵူၼ်းဝၢင်းၽႅၼ်တီႈလီၼႆ ႁဵတ်းတေႃႇပေႃးထဝ်ႈ ထဝ်ႈတေႃႇပေႃးတၢႆ တၢႆၶိုၼ်းၵိူတ်ႇၵေႃႈ ပႆႇပေႉလႆႈၶႃႈ။ ယွၼ်ႉပိူဝ်ႈႁၢင်ႈၼႆ ၸဝ်ႈႁေႃၶမ်းယင်းလူဝ်ႇတီႈတိူင်ႇပၢင်ၶႃႈလႃႇ ၼႆၶႃႈၼႆ။ ပရထႃးၼႃးထိပေႃးတီး ယင်းလူဝ်ႇတီႈတိူင်ႇပၢင် တီႈတိူင်ႇပၢင်ၼႆႉၵေႃႈ လဵဝ်ပေႃးလူဝ်ႇပဵၼ်တႃႇလၢႆၵေႃႉၶႃႈ။ ဢၼ်လႂ်တီႈလီတီႈသုတ်းၼႆႉ မၼ်းတေဢဝ်ၵႂႃႇၸႂ်ႉၶႃႈ မၼ်းၼွင်ႉတေပေႉပိူၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈၵႂႃႇယိပ်းၵွင်ႈမဵဝ်းလဵဝ်ၵူၺ်း။ ၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈ တေလႆႈၵႂႃႇၼင်ႈၼႂ်းသၽႃးမဵဝ်းလဵဝ်ၵူၺ်း။ ၵၢၼ်မိူင်းဢၼ်ဝႃႈၼၼ်ႉ ယူႇတီႈလႂ်ၵေႃႈယဝ်ႉဢႃႈ ႁဝ်းတေယိုၼ်ႈၼိူဝ်တႅင်ႇဢႃႈ။ ၵူၼ်းၵႂႃႇဝဵတ်းပႃၼႆႉ မၼ်းၵႂႃႇၸုၵ်းၼႂ်းႁွင်ႈၼမ်ႉ ဝဵတ်းပႃႁႃႉ။ မၢင်ပွၵ်ႈၵေႃႈတေလႆႈ မၢင်ပွၵ်ႈၵေႃႈတေဢမ်ႇလႆႈ။ မၢင်ပွၵ်ႈ ၵူၼ်းၵႂႃႇယူႇတၢင်းၼွၵ်ႈၽင်ႇမၼ်းသေ ၼွၼ်းဝၼ်းပႂ်ႉသိုဝ်ႇသၢၼ်ဢၼ်ၼႆႉ ၶၢႆၵွၼ်ႇပူၵ်းဝႆႉ ဢဝ်ဝဵတ်းၵႂႃႇၶတ်းဝႆႉ လႆႈတူဝ်ယႂ်ႇလိူဝ်သေၵွၼ်ႇ လူင်းတိုၼ်းၼမ်ႉၵေႃႈပဵၼ်လႆႈၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ၼႂ်းတႆးႁဝ်းၶႃႈၼႆႉ ပေႃးလၢတ်ႈလွင်ႈၸိူဝ်းၼႆႉၼႆ ဢမ်ႇလူဝ်ႇလၢတ်ႈ လူဝ်ႇႁဵတ်းၵူၺ်းဢေႃႈ။ တႆးႁဝ်းၵႂႃႇႁဵတ်းသိုၵ်းၼႆႉ ၼမ်ၵႃႈႁိုဝ် ၼမ်ၼႃႇၶႃႈ။ ပေႃးမႃးၼပ်ႉတူၺ်း ၵူၼ်းဢၼ်လုၵ်ႉၶိုၼ်ႈလၢတ်ႈလႄႈ ၵူၼ်းဢၼ်ၵႂႃႇႁဵတ်းသိုၵ်းၼႆႉ မႃးတႅၵ်ႈတူၺ်း ၽႂ်ႁဵတ်းၼမ်လိူဝ်ၽႂ် ၽႂ်ၼမ်လိူဝ်ၽႂ်ၼႆ ၵူၼ်းဢၼ်ၵႂႃႇႁဵတ်းသိုၵ်းၼႆႉ မီးၼမ်လိူဝ်သေ ၵူၼ်းဢၼ်လုၵ်ႉၶိုၼ်ႈလၢတ်ႈၶႃႈ ၼႃႇႁႃႉ။ ဢၼ်ႁဝ်းလၢတ်ႈၼႆႉ ၶိူဝ်းႁဝ်းယွမ်းႁႃႉ ၶိူဝ်းႁဝ်းသုမ်းႁႃႉ ဢမ်ႇၸႂ်ႈၼႃႇ။ ပေႃးႁဝ်းမေႃၸႂ်တိုဝ်းၼႆ မၼ်းတေပဵၼ်ၽွၼ်းလီ တွၼ်ႈတႃႇၵူၼ်းၵူႈၵေႃႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းလႄႈ ၼႂ်းမိူင်းပိူၼ်ႈၼႆႉ ပိူၼ်ႈတေပၼ်ႁႅင်းၽၢႆႇတိုၵ်းသူၼ်းၼႆႉၼမ်ၼႃႇ။ မိူၼ်ၸိူင်ႉႁဝ်းၶႃႈမႃးတူၺ်းလႄႈ ၵူၼ်းတေလိူၵ်ႈတင်ႈ ၶႄႉၶဵင်ႇလိူၵ်ႈတင်ႈၼႆႉ ၵူၼ်းလႂ်တီႈမၼ်းမီးၼယူဝ်းပၢႆးလီလီ မီးပေႃႇလသီႇလီလီ သပ်းလႅင်းလႆႈလီလီၼႆ ၵူၼ်းၵေႃႉၼၼ်ႉ ၵူၼ်းတင်းၼမ်သူၼ်ၸႂ်ၵမ်းလဵဝ်ၶႃႈ။ လိူၵ်ႈတင်ႈမႃး ၵူၼ်းတင်းၼမ်ၼႆႉ ဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်မၼ်းၼႆ ၵမ်းလိုၼ်းမႃးပေႉၶႃႈ။ ႁဵတ်းၼႆလႄႈ ပိူၼ်ႈလူဝ်ႇၵူၼ်းတိုၵ်းသူၼ်းၶႃႈလႃႈ။ ၸိူဝ်းဢၼ်ၵႂႃႇႁဵတ်းပႃႇတီႇၵၢၼ်မိူင်းၸိူဝ်းၼၼ်ႉ ၸၼ်ႉလိၵ်ႈၶဝ်တီႈဢေႇမၼ်းၼႆႉ ၸၼ်ႉၸွမ်လၢႆလၢႆဢႃႈ။ ၵူၺ်းၵႃႈ ၵူၼ်းၵူႈၵေႃႉတေလၢတ်ႈမိူၼ်ၵၼ်လၢႆ ၵူၼ်းၵူႈၵေႃႉမေႃလၢတ်ႈ ၵူႈၵေႃႉဢမ်ႇၸႂ်ႈ။ ၵူၺ်းၵႃႈ မၢင်ၵေႃႉမေႃႁဵတ်း မၢင်ၵေႃႉမေႃလၢတ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပီႈၼွင်ႉၶဝ်လၢတ်ႈဝႃႈ လၢတ်ႈလၢႆလၢႆၵေႃႈ ဢမ်ႇယဝ်ႉ ဝႃႈတီႈတႅမ်ႈမႃးပဵၼ်လိၵ်ႈမၢၼ်ႈၼၼ်ႉၶႃႈၼႃႇ။ ႁဵတ်းလၢႆလၢႆၵေႃႈ ဢမ်ႇယဝ်ႉၶႃႈ။ ပေႃးဝႃႈဢမ်ႇၸွမ်းၵၼ် တင်းလၢတ်ႈ တင်းဝူၼ်ႉ တင်းႁဵတ်းဢႃႈၼႃႇ။ လၢတ်ႈၵေႃႈလူဝ်ႇလၢတ်ႈ ႁဵတ်းၵေႃႈလူဝ်ႇႁဵတ်း ဝူၼ်ႉၵေႃႈလူဝ်ႇဝူၼ်ႉဢႃႈၼႃႇ။ မိူၼ်ၸိူင်ႉႁဝ်းၶႃႈလၢတ်ႈဢဝ်ၼႆႉ ဢမ်ႇၸႂ်ႈဝႃႈႁဝ်းၶႃႈဢမ်ႇႁဵတ်း ဢမ်ႇၸႂ်ႈဝႃႈႁဝ်းၶႃႈဢမ်ႇဝူၼ်ႉ။ လၢတ်ႈၵေႃႈလၢတ်ႈ ဝူၼ်ႉၵေႃႈဝူၼ်ႉ ႁဵတ်းၵေႃႈႁဵတ်းၶႃႈ။ ပေႃးဝႃႈၵၢၼ်ဝႃႈႁဵတ်းၵၢၼ်မိူင်းၼႃႇ ဢမ်ႇၸႂ်ႈဝႃႈတေလႆႈၵႂႃႇယိပ်းၵွင်ႈၵၢင်ႇမဵဝ်းလဵဝ်ၵူၺ်း ဢမ်ႇၸႂ်ႈဝႃႈတေႁဵတ်းပႃႇတီႇမဵဝ်းလဵဝ်ၵူၺ်း ဢမ်ႇၸႂ်ႈဝႃႈတေၵႂႃႇသေႃႇသူၼ်း ဝၢၼ်ႈတႂ်ႈဝၢၼ်ႈၼိူဝ်မဵဝ်းလဵဝ်ၵူၺ်း။ ႁဝ်းယူႇတီႈပၢင်တီႈလႅင်းၼႆႉ တိုၵ်းသူၼ်းပၼ်ၵူၼ်းၸိူဝ်းဢၼ်တိုၵ်ႉယူႇၼႂ်းလပ်းသိင်ႇ တီႈၶဝ်ပႆႇၸၢင်ႈႁၼ် တီႈၶဝ်ပႆႇၸၢင်ႈယူႇတီႈလႅင်းႁႂ်ႈလၢတ်ႈ တီႈၶဝ်ပႆႇၸၢင်ႈယူႇတီႈလႅင်းႁႂ်ႈႁဵတ်း မၼ်းမီးၶႃႈ။ ၵူၼ်းယူႇၼႂ်းလပ်းသိင်ႇႁႂ်ႈႁဵတ်းၵၢၼ်ၶႃႈ မီးတင်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်တိုၵ်းသူၼ်းၼႆႉ ၶႃႈယုမ်ႇယမ်ဝႃႈ မၼ်းၵေႃႈပဵၼ်မၢၵ်ႇၵွင်ႈဢၼ်ၼိုင်ႈ ၵူၺ်းၵႃႈ မၼ်းယိုဝ်းလႆႈၵႆလိူဝ်သေ ၵွင်ႈဢၵႃးမျႃးၵူတ်ႉၶႃႈၼႃႇ။ ပေႃးၵႂႃႇၸွမ်းၵၼ်ၼႆ ၵေႃႉၼႆႉယၢမ်ႈႁဵတ်းသိုၵ်းၵႂႃႇ ၵေႃႉၼႆႉယၢမ်ႈတိုၵ်းသူၼ်းၵူၼ်းတင်းၼမ်ၵႂႃႇ ၵႂႃႇၸွမ်းၵၼ်ၼႆ ၽႂ်တေဢဝ် ၽႂ်တေၺွပ်းပႅတ်ႈၵေႃႉလႂ်တၢင်းၼႆ ပိူၼ်ႈတေၺွပ်းပႅတ်ႈၵူၼ်းၵေႃႉတိုၵ်းသူၼ်းၼၼ်ႉတၢင်းၶႃႈၼႃႇ။ ယွၼ်ႉဝႃႈၼႆ ၵေႃႉတိုၵ်းသူၼ်းၼႆႉ မၼ်းၵေႃႈယူႇၼႂ်းၵႄႈလႂ် မၼ်းၵေႃႈတိုၵ်းသူၼ်းပိူၼ်ႈ ပိူၼ်ႈပွင်ႇၸႂ်မႃး။ မၼ်းၵေႃႈယူႇတီႈမိူင်းလႂ် မၼ်းတိုၵ်ႉဝူၼ်ႉပႃးတႃႇၵၢၼ်ဝၢၼ်ႈၵၢၼ်မိူင်းၵၼ် ၸိူဝ်ႉၵၼ်ၶိူဝ်းမၼ်းတႃႇသေႇ။ ဢၼ်ၼႆႉ ၽူႈၶဵၼ်ႁဝ်း တိုၼ်းမႆႈၸႂ်ဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈၼႆႉ ယူႇတီႈလႅင်းႁႂ်ႈလၢတ်ႈၼႃႇ။ ဢၼ်ၵူၼ်းႁူႉၸၵ်းႁဝ်းမီးတင်းၼမ် ဢၼ်ႁဝ်းဢမ်ႇႁူႉၸၵ်းပိူၼ်ႈၼႆႉၼမ်ၼႃႇ ၼႃႇ။ ႁဝ်းဢမ်ႇႁူႉၸၵ်းပိူၼ်ႈ ပိူၼ်ႈႁူႉၸၵ်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းဝႃႈၼၼ်ႉ ၸွႆႈၵၼ်ႁဵတ်း ၸွႆႈၵၼ်ဝူၼ်ႉ ၸွႆႈၵၼ်လၢတ်ႈလႄႈ ဢၼ်ၸႂ်ႈဝႃႈ ပေႃးသုမ်းႁဵတ်း ယႃႇမႃးလၢတ်ႈ ပႆႁႂ်ႈၶဝ်လၢတ်ႈ ၶဝ်ၵေႃႈဢမ်ႇလၢတ်ႈ ၵူၼ်းမိူင်းၸင်ႇလႆႈပွင်ႇၸႂ်ၶႃႈ ဢမ်ႇပွင်ႇၸႂ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႃႈၶႂ်ႈယွၼ်းတွပ်ႇပၼ်ၼိတ်ႉၼိုင်ႈၶႃႈၼေႃႈ။ ဢၼ်ပွင်ႇၸႂ်ၼၼ်ႉ မီးဢီႇၼႃႇ ၸၢႆးၸွမ်လၢတ်ႈမၼ်ႈမႅၼ်ႈတႄႉတႄႉယဝ်ႉ။ ပေႃးမေႃထွမ်ႇပဵၼ်ဢၼ်လီၸႂ်တႄႉယဝ်ႉၶႃႈ။ ပၼ်ႁႅင်းဢဝ်ၶႃႈ ယိၼ်းၸူမ်းၶႃႈၼႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ႁဝ်းၶႃႈလၢတ်ႈၸိူင်ႉၼႆၼႆႉ တႆးႁဝ်းၶႃႈၼႆႉ မီးလၢႆလၢၼ်ႉၵေႃႈယဝ်ႉ မီးလၢႆမိူင်းၵေႃႈယဝ်ႉ။ ၵူၺ်းၵႃႈ ၵူၼ်းဢၼ်ပွင်ႇၸႂ်ငဝ်းလၢႆးၵၢၼ်မိူင်းတႄႉတႄႉ မီးဢီႈၶႃႈ။ ဢၼ်ၶဝ်ယိပ်းၵွင်ႈၶဝ်ႈၼႃႈသိုၵ်းၼၼ်ႉ ၶဝ်ဢမ်ႇလႆႈပွင်ႇၸႂ်ၵၢၼ်မိူင်း မၢင်ၵေႃႉ မၢင်ၸုမ်းမၢင်ၸဝ်ႈ။ ဢၼ်ယိပ်းလုၵ်ႈၼွင်ႉတပႄး ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇ မၢင်ၵေႃႉ ဢမ်ႇပွင်ႇၸႂ်ၵၢၼ်မိူင်း ႁူႉဝႃႈယိပ်းၵွင်ႈလႄႈ ၵမ်းလိုၼ်းမႃး ၵွင်ႈမၼ်းၵေႃႈ ပေႉၵိၼ်ၶိုၼ်းတူဝ်ၵဝ်ႇဝႆႉၶႃႈ။ ယွၼ်ႉဝႃႈ ဢမ်ႇပွင်ႇၸႂ်ၵၢၼ်မိူင်း ပဵၼ်ၶိူင်ႈမိုဝ်းပိူၼ်ႈၵေႃႈ မီးၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးသပ်းလႅင်းၸိူင်ႉၼႆၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉ ပေႃးႁဝ်းတေဝူၼ်ႉၵၢၼ်မိူင်း တေႁဵတ်းၵၢၼ်မိူင်း တေလၢတ်ႈၵၢၼ်မိူင်း တေႁဵတ်းသင်ၵေႃႈယဝ်ႉ တႃႇၸိူဝ်ႉၶိူဝ်းၼၼ်ႉၼႃႇ ယႃႇပေၵူဝ် ယႃႇပေဢၢႆ ယႃႇၸႂ်လဵၵ်ႉ ယႃႇၸႂ်တူၵ်း။ ၶႃႈယုမ်ႇယမ်ဝႃႈ ဝၼ်းၼိုင်ႈ တေထိုင်ဝၼ်းၶွင်ႁဝ်းယူႇ။ ၵူႈဝၼ်းၼႆႉ ၶႃႈမႃးလၢတ်ႈၼႆႉၼႆႉ ဢၼ်ပိူၼ်ႈလႃႇႁဝ်းၵေႃႈ မီးတင်းၼမ်ၶႃႈ။ သင်ၸိူဝ်ႉဝႃႈ ႁဝ်းတေဢဝ်ၶေႃႈၵႂၢမ်းပိူၼ်ႈလႃႇႁဝ်းသေလႄႈ ၸႂ်တူၵ်းၵႂႃႇ၊ ႁဝ်းဢဝ်ၶေႃႈၵႂၢမ်းပိူၼ်ႈလႃႇႁဝ်းသေလႄႈ ၸႂ်လဵၵ်ႉၸႂ်ၼွႆႉၵႂႃႇ၊ ႁဝ်းဢမ်ႇၶႂ်ႈႁဵတ်းၵႂႃႇထႅင်ႈၼႆ ၵၢၼ်ႁဝ်းၸွင်ႇယဝ်ႉမႃး ဢမ်ႇယဝ်ႉ၊ ၸွင်ႇတိုဝ်းလိူဝ်မႃး ဢမ်ႇတိုဝ်းလိူဝ်မႃး၊ ၸွင်ႇၶိုၼ်ႈယႂ်ႇမႃး ဢမ်ႇၶိုၼ်ႈယႂ်ႇမႃးၼႃႇ။ ၶဝ်ၵေႃႈသုမ်း ႁဝ်းၵေႃႈသုမ်း ၶဝ်သုမ်းသွင်ၽၢႆႇ။ ဢၼ်ႁဝ်းၶႃႈလၢတ်ႈၵႂႃႇၼႆႉၼႆႉ တေႃႇႁႂ်ႈၸိူဝ်ႉၶိူဝ်းႁဝ်းၶႃႈ ဢမ်ႇပွင်ႇၸႂ်သေ သုမ်းၵႂႃႇၵေႃႈယဝ်ႉ၊ ဢၼ်ပွင်ႇၸႂ်တေမီးမႃးတင်းၼမ်။ ထၢမ်ဝႃႈ ႁဝ်းၶႃႈသုမ်းသင်လႃႇၼႆ သုမ်းတႄႉသုမ်းဢႃႈ မၼ်းသုမ်းၶၢဝ်းယၢမ်းဢႃႈၼႃႇ။ ၵူၺ်းၵႃႈ ႁဝ်းဢမ်ႇလၢတ်ႈသမ်ႉ ႁဝ်းဢမ်ႇသုမ်းႁႃႉ ၼႆ ၶႅၼ်းသုမ်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပိူၼ်ႈဝႃႈ ၵမ်ၶီႈလီ လီလိူဝ်သေၵမ်တူတ်း ဢိူဝ်ႈ ဝႃႈၼႃႇ လႆႈသင်ၵေႃႈယဝ်ႉ ဝႃႈၽွၼ်းလီမၼ်းၼၼ်ႉ ပေႃးႁဝ်းမေႃၸႂ်တိုဝ်း တိုၼ်းပဵၼ်ၽွၼ်းလီၵႂႃႇယူႇ။ ယွၼ်ႉၼၼ်သေ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႉတႆႇၶႆႈၼႄၵၼ် တိုၵ်းသူၼ်းပၼ်ၼႆ။ ၵူၼ်းၵျိူၵ်ႈၵေႃႈ မႃးပၼ်ႁႅင်းၵၼ် ၵျိူၵ်ႈၵေႃႈ ၵျိူၵ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ်ၼႆ။ ဢၼ်ၼၼ်ႉၵေႃႈ ႁဝ်းၶႃႈဢမ်ႇဝႃႈၵၼ် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ် သူဝ်ႇသျႄႇမီႇတီႇယႃႇၼေႃႈ ၵၢပ်ႈပၢၼ်ဢၼ်ပိူၼ်ႈယူႇၼိူဝ်လိူၼ်ၼိူဝ်လၢဝ်ဢႃႈ ဢၼ်ၵၢပ်ႈပၢၼ်ၵူၼ်းဢွၵ်ႇၵႂႃႇၼွၵ်ႈၵမ်ႇၽႃႇ တႆးႁဝ်းသမ်ႉတိုၵ်ႉဝႃႈ မၼ်းပဵၼ်လႆႈလေႃႇ မၼ်းပဵၼ်လႆႈလေႃႇၼႆ ႁဝ်းယူႇတီႈၵဝ်ႇတီႈလဵဝ် ဝူၼ်ႉၵေႃႈဢမ်ႇႁတ်းဝူၼ်ႉ ႁဵတ်းၵေႃႈဢမ်ႇႁတ်းႁဵတ်း တူၺ်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇၵေႃႈဢမ်ႇႁတ်းတူၺ်း ဢွၵ်းဢေႃပၢႆးဝူၼ်ႉ ပိူၼ်ႈမီးဝႆႉ ပိူၼ်ႈဢွၼ်ႁူဝ်ၵႂႃႇၼၼ်ႉၵေႃႈဢမ်ႇႁတ်းၸွမ်းၼႆ တေဢဝ်သင်ၶိုၼ်ႈယႂ်ႇၶႃႈ ၸၢတ်ႈပၢၼ်ႁဝ်းဢမ်ႇၶိုၼ်ႈယႂ်ႇလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႃႇတေၶိုၼ်ႈယႂ်ႇၼၼ်ႉၼႆ ႁဝ်းတေလႆႈတူၺ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ႁႂ်ႈမၼ်းႁၼ်ၵူႈၽၢႆႇ။ မိူင်းပိူၼ်ႈ ပိူၼ်ႈတေႃႇသူႈၸိူင်ႉႁိုဝ်ၼႆ မိူင်းႁဝ်းသမ်ႉတေႃႇသူႈၸိူင်ႉႁိုဝ် ၶိူဝ်းပိူၼ်ႈတေႃႇသူႈၸိူင်ႉႁိုဝ် ၶိူဝ်းႁဝ်းတေႃႇသူႈၸိူင်ႉႁိုဝ်ၼႆ ႁဝ်းလူဝ်ႇမႃးတႅၵ်ႈၼိူင်းၶႃႈ။ ဢမ်ႇၸႂ်ႈဝႃႈ လမ်တိုဝ်ႈလမ်တၼ်းၼႆ ႁဵတ်းၵႂႃႇတႄႉတႄႉၼႆ ပဵၼ်ၶိူင်ႈမိုဝ်းပိူၼ်ႈ ႁဝ်းႁၼ်မႃးပၢၼ်သိုပ်ႇပၢၼ်ယဝ်ႉ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၶႃႈၼေႃႈ။ ၼင်ႇႁိုဝ်ၵူၼ်းတင်းၼမ် တေလႆႈႁူႉလႆႈႁၼ်ၸွမ်းၼႆၵေႃႈ ၸွႆႈသိုပ်ႇသူင်ႇသိုပ်ႇသီၵၼ်ၼႆၶႃႈၼေႃႈ။ ဢဝ်ၶႃႈ ၶမ်ႈၶိုၼ်းၼႆႉၵေႃႈ လၢတ်ႈၵႂႃႇၵေႃႈတေယၢဝ်း ၶၢဝ်းၵေႃႈတေႁိုင်ၼႆ ၶၢဝ်းၵေႃႈတေယွၼ်းၶိုၼ်းတီႈၼႆႈသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ်သေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈႁၼ်ၼမ်ႉၸႂ်ပီႈႁၵ်ႉၶိူဝ်းတႆးႁဝ်းတႄႉယဝ်ႉၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈၼႃႈ။ ၶႃႈတႄႉ လႆႈပၢႆႈမႃးမိူင်းထႆး တၢင်းႁိူၼ်းယဝ်ႉၶႃႈ။ ႁိူၼ်းၼႃးၵူၼ်းသိုၵ်း ၶူဝ်းၶဵဝ်ၶဝ်ၶၢႆၵိၼ်ယဝ်ႉၶႃႈ။ မီးၵူႈမဵဝ်းၶႃႈၼေႃႈ။ တႆးႁဝ်းၶႃႈတႄႉၼႃႈ ထူပ်းမႃးၺႃးၸီႉၶႃႈၼေႃႈ။ တၢင်းၸဝ်ႈသိုၵ်းလႄႈ ၸဝ်ႈပၢင်ၾႃႉၼႆႉ ႁဵတ်းလႄႈ ပေႃးဢမ်ႇထူဝ်းၽူင်းလၢတ်ႈတေႃႇၵၼ်လႆႈၶႃႈႁႃႉမႃး။ ၼၼ်ႉၵေႃႈ ၶႃႈၶႂ်ႈထၢမ်တၢင်းႁိုင်ၶႃႈ ပီႈၼွင်ႉၶဝ်။ ႁဝ်းလူဝ်ႇႁတ်းလၢတ်ႈၸႂ်ယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ တီႈပီႈၼွင်ႉၶဝ် ပွင်ႇၸႂ်လႄႈ ပၼ်ႁႅင်းမႃးၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် ၵူႈၸိူဝ်ႉၵူႈဢၼ်ၼႃႈ ပီႈၼွင်ႉၶဝ် တွၼ်ႈထၢမ် တွၼ်ႈၽၢၵ်ႇမႃးပၼ် လိုဝ်ၼၼ်ႉၵေႃႈ ပီႈၼွင်ႉၶဝ် တႅမ်ႈတၢင်ႇမႃးပၼ်ၼေႃႈ။ ဢၼ်ဝူၼ်ႉမႄးၵေႃႈလီ ဢၼ်သႄႉၼႄးၵေႃႈယႃႇ တွၼ်ႈတႃႇၶႃႈတႄႉ ဢဝ်မႃးပဵၼ်ဢၼ်ၵမ်ႉၵႅမ်ထႅမ်ၵႂႃႇ ႁႂ်ႈလီသေဢွၼ်တၢင်းသေၵဝ်ႇ ႁႂ်ႈၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ သူၸဝ်ႈလႄႈႁဝ်းၶႃႈၼႆႉ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶဝ် ၵူႈ